ပီပုတ်ႉထသႃႇသၼႃႇ 2569 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု၊ လိူၼ် 10 တႆး ၶိုၼ်ႈမႃးဝႃႈလႆႈယူႇ 5 ၶမ်ႈ၊ လိူၼ် 11 မိူင်း ၶိုၼ်ႈမႃးဝႃႈလႆႈယူႇ 4 ၶမ်ႈ။ ပီၶရိတ်ႉ ဝၼ်းထီႉ 27 လိူၼ်ဢေႃးၵၢတ်ႉ ပီ 2025။ ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈ 15 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ ဢၼ်ၼႆႉၵေႃႈ ႁွတ်ႈထိုင်မႃး ဝၼ်းထူၼ်ႈပႅတ်ႇ ၶၢဝ်းယၢမ်း တီႈဢၼ်ႁဝ်းတေလႆႈသိုပ်ႇယၢင်ႈတၢင်း ၶဝ်ႈၸူးၼိပ်ႉပၢၼ်ႇ ဝၢႆးမူင်း တေႃႇထိုင်ဝၢႆး 3 မူင်း ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉၼႆၵေႃႈ ၼင်ႇလႄႈ ႁဝ်းပေႃးတေမေႃဝႆႉဝၢင်းတူဝ်ဝၢင်းၸႂ်ၼၼ်ႉၼႆၵေႃႈ ႁဝ်းတေလႆႈႁဵၼ်းႁူႉဢဝ်လွင်ႈၵၢၼ်ဝိပတ်ႉသၼႃႇ လွင်ႈၵၢၼ်ပိင်ႇၺႃႇ တႃႇတေၽႃႇသပ်းတတ်းပႅတ်ႈ ၵိလေႇသႃႇလူင်ၼႆႉ တေလႆႈဢဝ်ဝိပတ်ႉသၼႃႇၺၢၼ်ႇ ၽႃႇသပ်းတတ်းပႅတ်ႈ မၼ်းၸင်ႇတေၶၢတ်ႇလႆႈ။ သင်ဝႃႈ ၶိူင်ႈလၢၵ်ႈၼၢၵ်ႈဢၼ်လႂ် ၼႂ်းလူၵ်ႈလေႃးၵႃႉလူင်ၼႆႉ ဝႃႈၶိူင်ႈလၢၵ်ႈၼၢၵ်ႈ တီႈဢၼ်မၼ်းၶႅပ်ႉၶိုၵ်ႉတွၼ်း ၼႂ်းမိူင်းၵူၼ်းၵၢင်ၼႆႉသင် မိူင်းၼၵႃး မိူင်းၵလူၼ်ႇ ၼႂ်းမိူင်းၽီမိူင်းသၢင်ၼၼ်ႉၵေႃႈ မီးတႃႇတေမႃးၽႃႇသပ်းတတ်းပႅတ်ႈ ယေႃးၵႃႇ ဢၼ်တီႈႁဝ်းပဵၼ်ၼႆႉ။ ၵွပ်ႈပိူဝ်ႈၼၼ်ၼႆ ယေႃးၵႃႇတီႈဢၼ်ႁဝ်းပဵၼ်ယူႇၼႆႉ မၼ်းပဵၼ်ယေႃးၵႃႇၵိလေႇသႃႇ ဢၼ်ပိူၼ်ႈဝႃႈ ဢမ်ႇယႃဢမ်ႇလႆႈ ဢၼ်ဝႃႈၼၼ်ႉၼႃႇ ပဵၼ်ယေႃးၵႃႇမဵဝ်းၼႆႉ ဢမ်ႇယႃၵေႃႈဢမ်ႇႁၢႆၼၼ်ႉၼႃႇ ပေႃးယႃၸွင်ႇတေႁၢႆၼၼ်ႉၼႃႇ ယေႃးၵႃႇမဵဝ်းၼႆႉၼႆႉ ၵွပ်ႈပိူဝ်ႈဝႃႈ မၼ်းတိတ်းၸပ်းၵပ်းႁဝ်းမႃး ယၢဝ်းၶၢဝ်း ဢမ်ႇၸႂ်ႈၶွင်ငၢႆႈငၢႆႈ။ ၼႂ်းသင်ႇသရႃႇ တီႈဢၼ်ႁဝ်းလႆႈၵိူတ်ႇလႆႈထဝ်ႈလႆႈပဵၼ်လႆႈတၢႆ ယွၼ်ႉပိူဝ်ႈ ယေႃးၵႃႇၵိလေႇသႃႇၼႆႉ ဢွၼ်ႁဝ်းပဵၼ်မႃး တေႃႇထိုင်ႁွတ်ႈထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ၵေႃႈ ႁဝ်းတိုၵ်ႉမီးယူႇ ယေႃးၵႃႇတီႈမၼ်းၾင်ဝႆႉၼႂ်းလိုၵ်ႉလိုၵ်ႉ ၾင်ဝႆႉတီႈၼႂ်းတူဝ်ၼႂ်းၸႂ် ၾင်ဝႆႉတီႈၼႂ်းရုပ်ႈၼၢမ်ႇၶၼ်ႇထႃႇ ဢၼ်ၼၼ်ႉတေလႆႈႁႃလွၵ်းလၢႆး ၼၼ်ႉလႄႈ မၼ်းပေႃးတေဢွၵ်ႇ မၼ်းတေမူတ်းတေသဵင်ႈ ၼႂ်းယေႃးၵႃႇ ၵိလေႇသႃႇလူင် တီႈဢၼ်ႁဝ်းယႃၵေႃႈ မၼ်းဢမ်ႇႁၢႆလႆႈၼႆႉ။ ၵွပ်ႈပိူဝ်ႈၼၼ်ၼႆလႄႈ ၼင်ႇႁိုဝ်လႄႈ မၼ်းပေႃးတေယႃထုၵ်ႇမႅၼ်ႈမၼ်း ပေႃးတွင်ႉၸဵပ်းၼႆၵေႃႈ လူဝ်ႇၵိၼ်ယႃတွင်ႉၸဵပ်းမၼ်း မၼ်းတေလႆႈႁၢႆတွင်ႉၸဵပ်း။ ပေႃးႁူဝ်ၶႆႈၼႆၵေႃႈ တေလႆႈၵိၼ်ယႃႁူဝ်ၶႆႈ မၼ်းတေလႆႈႁၢႆႁူဝ်ၶႆႈ။ ပေႃးၶဵဝ်ႈၸဵပ်းၼႆၵေႃႈ လူဝ်ႇယႃၶဵဝ်ႈၼၼ်ႉၼႃႇ။ ႁူဝ်ၸဵပ်းသမ်ႉၵႂႃႇယႃတွင်ႉ ၶဵဝ်ႈၸဵပ်းသမ်ႉၵႂႃႇယႃႁူဝ် မၼ်းၵေႃႈဢမ်ႇလႆႈ။ ပေႃးၼၼ် မၼ်းၵိူတ်ႇၶိုၼ်ႈတီႈလႂ်ၵေႃႈ ယႃတီႈၼၼ်ႈ။ မၼ်းယိုတ်းယပ်းၵပ်းမၼ်းဢၼ်လႂ်ဝႆႉၼႆၵေႃႈ ယႃတီႈၼၼ်ႈ ႁၢႆလႆႈ။ ပေႃးၼၼ်ၼႃႇ ႁဝ်းၸင်ႇတေလႆႈမႃးယၢပ်ႇတူၺ်းလီလီ ၼင်ႇႁိုဝ်လႄႈ မၼ်းပေႃးတေႁၼ် မၼ်းပေႃးတေၽုတ်းတေပေႃႇ ဢၼ်ၵိူတ်ႇၶိုၼ်ႈမႃး တီႈဢၼ် ၵိလေႇသႃႇ တီႈဢၼ်မၼ်းလိုၵ်ႉလိုၵ်ႉ မၼ်းတေၽုတ်းဢွၵ်ႇမႃးၼၼ်ႉၼႃႇ။ ပေႃးႁဝ်းၼင်ႈၼိမ်ၼိမ်ယၢပ်ႇတူၺ်း ၼင်ႈၶႃၵႆႇၵုတ်ႇ ၶႃၶႂႃထပ်းၶႃသၢႆႉ ၶႃသၢႆႉထပ်းၶႃၶႂႃ မိုဝ်းၶွၼ်သၢႆႉထပ်းမိုဝ်းၶႂႃၵေႃႈလႆႈ မိုဝ်းၶွၼ်ၶႂႃထပ်း ႁိုဝ် မိုဝ်းၶွၼ်သၢႆႉၼႆၵေႃႈလႆႈ။ ပေႃးယဝ်ႉၼႆၵေႃႈ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယၢၼ်ၼႃႇ။ လပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ႁႃၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ဢၼ်ၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ၼိူဝ်ဢၼတ်ႉတၼႆႉ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ။ ဢမ်ႇၸႂ်ႈဝႃႈႁဝ်းတူၺ်းလွၵ်းလွၵ်းလၢႆလၢႆၵူၺ်း ႁႂ်ႈႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းႁူႉၸိုဝ်ႈၸႂ်ႈ။ ဢၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇသေတေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈၼၼ်ႉၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆႉ ဢမ်ႇၶႂ်ႈၶဝ်ႈၵေႃႈၶဝ်ႈယူႇ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇ ဢမ်ႇၶႂ်ႈပွင်းၵေႃႈပွင်း ဢမ်ႇၶႂ်ႈဝႅပ်ႇၼႆၵေႃႈဝႅပ်ႇယူႇ။ တီႈတႄႉမၼ်းၼႆႉ ၶႂ်ႈႁႂ်ႈႁဝ်းႁၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇသေတေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း ဢၼ်ၼႆႉၸိူဝ်းလွင်ႈၼႃႈ တႃႇ ၵိလေႇသႃႇၼႆႉ မၼ်းယွၼ်ႉၵိူတ်ႇၵွပ်ႈပိူဝ်ႈဝႃႈ မၼ်းယိုတ်းယပ်းၵပ်းမၼ်ႈဝႆႉ သမူႇႁပိင်ႇၺၢပ်ႈၼၼ်ႉ ယိုတ်းယပ်းၵပ်းမၼ်ႈဝႆႉဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် ဢၼ်ၼႆႉ မၼ်းပဵၼ်ငဝ်ႈယေႃးၵႃႇ တီႈဢၼ်ႁဝ်းမီးလွင်ႈတၢင်းယိုတ်းယပ်းၵပ်းမၼ်ႈဝႆႉဝႃႈ ပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်မိုဝ်းၵဝ် ပဵၼ်တူဝ်ၵဝ် ၸိူဝ်းၼႆႉၼႆႉ ဢၼ်ၼႆႉ ၵွပ်ႈပိူဝ်ႈမၼ်းယိုတ်းယပ်းၵပ်းမၼ်ႈဝႆႉလႄႈ မၼ်းယွမ်းၽႃႈ မၼ်းၸဵပ်း မၼ်းပူတ်ႇ မၼ်းမိူၺ်ႈ မၼ်းၵႅၼ်ႇမႃး ၸိူင်ႉၼႆလႄႈသင် ဢႅဝ်ၶိုၼ်ႈလႄႈသင် ၶႃၶိုၼ်ႈလႄႈသင် တွင်ႉၸဵပ်းလႄႈသင် မၼ်းပေႃးဝႃႈယူႇထမ်ႇမတႃႇ ယူဝ်းယူဝ်း မၼ်းၵေႃႈဢမ်ႇမီးသင်ၵိူတ်ႇၶိုၼ်ႈၼင်ႇၵဝ်ႇ။ မၼ်းၵေႃႈၵႂႃႇလႆႈမႃးလႆႈ မၼ်းဢမ်ႇၸဵပ်း ဢမ်ႇပူတ်ႇ ဢမ်ႇမိူၺ်ႈ ဢမ်ႇၶႆႈ။ ၸင်ႇဝႃႈ ယေႃးၵႃႇၼႂ်းလိူတ်ႈလူမ်း သၽႃႇဝလိူတ်ႈလူမ်းၼႆႉ မၼ်းပဵၼ်ပိူင်ၼိုင်ႈ။ ယေႃးၵႃႇတီႈဢၼ်မၼ်းဢမ်ႇၸႂ်ႈလိူတ်ႈလူမ်း ၵူၺ်းၵႃႈ မၼ်းပဵၼ်ယေႃးၵႃႇတီႈ ပေႃးႁဝ်းဢမ်ႇၼင်ႈယၵ်ႉတူၺ်း ၼူၵ်ႉၼူၵ်ႉၼႃၼႃ ႁဝ်းဢမ်ႇႁၼ်။ ယေႃးၵႃႇတီႈဢၼ်မၼ်းလိုၵ်ႉလိူဝ်သေ ဢၼ်မၼ်းပဵၼ်ထၢတ်ႈလိၼ်ၼမ်ႉလူမ်းၾႆး တီႈတၢမ်သၽႃႇဝလႅၵ်ႈလၢႆႈ မိူၼ်ၼင်ႇၶၢဝ်းယၢမ်းမိူဝ်ႈလဵဝ်ၼႆႉၼႃႇ ၶၢဝ်းၽူၼ် မၼ်းတေ ပေႃးၶၢဝ်းၽူၼ်သဵင်ႈယဝ်ႉၼႆၵေႃႈ မၼ်းသမ်ႉတေၶဝ်ႈၶၢဝ်းၼၢဝ် ၶၢဝ်းၵတ်း၊ ပေႃးၶၢဝ်းၵတ်းယဝ်ႉၼႆ သမ်ႉတေၶဝ်ႈၶၢဝ်းမႆႈၼႆႉ။ ၵွပ်ႈပိူဝ်ႈၼၼ်ၼႆ ၶၢဝ်းယၢမ်းပဵၼ်ၸိူင်ႉၼႆၼႆႉ ပေႃးၶၢဝ်းတီႈယင်းတိုၵ်ႉၽူၼ် တိုၵ်ႉသိင်း တိုၵ်ႉယွႆးယူႇၸိူင်ႉၼႆၼႆႉ ပေႃးႁဝ်းၵႂႃႇပေႉ ႁဝ်းၵႂႃႇယမ်ႉၼႆၸိူင်ႉၼႆ ႁဝ်းၵႂႃႇထိတိူဝ်ႉသႂ်ႇၼႆႉ မၼ်းၸၢင်ႈၼၢဝ် ၸၢင်ႈၶႆႈ ၸၢင်ႈသၼ်ႇ ၸၢင်ႈပဵၼ်ဝတ်းပဵၼ်ဢႆ။ ၵွပ်ႈပိူဝ်ႈမၼ်းပိုင်ႈဢိင်လိူဝ်သေထၢတ်ႈ၊ ပေႃးထၢတ်ႈမၼ်းမၢၼ်ႇမႃးၼႆၵေႃႈ ၵမ်းမႆႈပူၼ်ႉ ၵမ်းၵတ်းပူၼ်ႉ ယူႇယူႇၵေႃႈပဵၼ်မႃးႁင်းၵူၺ်း။ ဢၼ်ၼၼ်ႉႁွင်ႉဝႃႈပဵၼ်ယေႃးၵႃႇ တၢမ်သၽႃႇဝထၢတ်ႈလိၼ်ၼမ်ႉလူမ်းၾႆး။ ၼႆႉ ၵူၺ်းၵႃႈ ယေႃးၵႃႇၵိလေႇသႃႇၼႆႉ မၼ်းပဵၼ်ၸိူင်ႉၼၼ်ၼႃႇ၊ မၼ်းတိုၼ်းမီးၵူႈဝၼ်း မီးၵူႈၶိင်ႇ မီးၵူႈၶၢဝ်း မီးၵူႈယၢမ်း။ ပေႃးႁဝ်းၼင်ႈမိူဝ်ႈလႂ်ၼႆၵေႃႈ တိုၼ်းႁၼ်မိူဝ်ႈၼၼ်ႉ။ ပေႃးမၼ်းၼင်ႈ ႁိုင်ၵႂႃႇႁိုင်မႃး ၵမ်းၸဵပ်းၶႃ ၵမ်းၸဵပ်းဢႅဝ် ၵမ်းၸဵပ်းႁူဝ် ၵမ်းၸဵပ်းတူဝ် ၵမ်းၸဵပ်းၵူၼ်ႈ ၼႆႉ ပေႃးႁဝ်းၼင်ႈၵွၼ်ႇ ၸင်ႇတေႁၼ်။ ပေႃးႁဝ်းပေႃးယဝ်ႉၵေႃႈ ဢမ်ႇႁၼ် ဢမ်ႇမီး ႁၢႆပႅတ်ႈလႃႈ။ ၼၼ်ႉၼႃႇ ပိူၼ်ႈႁွင်ႉဝႃႈ ငဝ်ႈၵိလေႇသႃႇ တီႈမၼ်းပဵၼ်ယေႃးၵႃႇၶွင်ၵိလေႇသႃႇၼႆႉ ပေႃးႁဝ်းဢမ်ႇမႃးႁႃၼႆႉ မၼ်းဢမ်ႇႁၼ်ၼႃႇ။ ၵွပ်ႈပိူဝ်ႈ မၼ်းၵႂႃႇၸွတ်ႇၵႂႃႇၸေး မၼ်းယူႇလၢႆဝၢၼ်ႈလၢႆမိူင်း ယူႇလၢႆတီႈလၢႆတၢင်း ၵႃႈၸူဝ်ႈတီႈႁႂ်ႈမၼ်းမႃးၸူးပဵၼ်ဢၼ်ၼိုင်ႈဢၼ်လဵဝ်ၼႆႉ ပေႃးဢမ်ႇမီးလွၵ်းလၢႆးမၼ်းၼႆၼႆႉ ဢမ်ႇႁၼ်လႆႈၼၼ်ႉ။ ၵွပ်ႈပိူဝ်ႈၼၼ် ႁဝ်းမႃးႁႃယူႇၽွင်းယၢမ်းလဵဝ်ၼႆႉ ႁဝ်းမႃးႁႃယေႃးၵႃႇ ယေႃးၵႃႇၵိလေႇသႃႇ။ ပေႃးႁႃႁၼ်ယဝ်ႉၼႆၵေႃႈ တေလႆႈၵွၵ်းဢွၵ်ႇ လွင်ႈတၢင်းဢၼ်ႁဝ်းယၢမ်ႈယုမ်ႇၽိတ်းဝႆႉ လႄႈ ယၢမ်ႈမူၼ်ႉၽိတ်းဝႆႉၼၼ်ႉ ႁဝ်းယုမ်ႇယမ်မၵ်းမၼ်ႈဝႃႈ ပဵၼ်တူဝ်ႁဝ်းမီးႁဝ်း ပဵၼ်ၸႂ်ႁဝ်းမီးႁဝ်း ပဵၼ်ၸဵပ်းႁဝ်းမီးႁဝ်း ပဵၼ်ပျေႃႇႁဝ်းမီးႁဝ်း ၸိူင်ႉၼႆ။ ဢၼ်ၼႆႉ လွင်ႈတၢင်းယိုတ်းယပ်းၵပ်းမၼ်ႈဝႆႉဝႃႈ မိူၼ်ၼင်ႇသိမ်းထိင်းဝႆႉ ဢမ်ႇၶႂ်ႈပိူၼ်ႈႁူႉပိူၼ်ႈႁၼ် ဢဝ်လၵ်ႉ ဢဝ်သိူင်ႇ ဢဝ်သိမ်း ဢဝ်ၽင် ဢဝ်ပိၵ်ႉ ဢဝ်ထႅပ်းဝႆႉၼၼ်ႉၼႃႇ။ မဵဝ်းၼႆႉတႄႉ ပေႃးဢဝ်ၼႂ်းၸႂ်လိုၵ်ႉလိုၵ်ႉဝႃႈၼႆ ႁဝ်းဢမ်ႇၶႂ်ႈမွၵ်ႇႁႂ်ႈၽႂ်ႁူႉ ႁဝ်းၶႂ်ႈႁူႉဢဝ်ႁင်းၵူၺ်းၼၼ်ႉၼႃႇ။ ၼႂ်းၸႂ်လိုၵ်ႉလိုၵ်ႉၼၼ်ႉ မၼ်းပေႃးတဵၼ်ႈၵႂႃႇတဵၼ်ႈမႃးယဝ်ႉ။ ပေႃးမၼ်းၸၢင်ႈလၢတ်ႈၸၢင်ႈဢုပ်ႇၼႆ ပေႃးဢူၼ်မေႃးၵႂႃႇမူတ်းယဝ်ႉ။ ၵွပ်ႈပိူဝ်ႈၼၼ်ၼႃႇ ၵိလေႇသႃႇမဵဝ်းၼၼ်ႉၼႆႉၼႆ ၼင်ႇႁိုဝ်လႄႈ ပေႃးတေၵွၵ်းဢွၵ်ႇ ထွတ်ႇထွၼ်ဢွၵ်ႇမၼ်းလႆႈၼၼ်ႉၼႆ မၼ်းၵေႃႈတေလႆႈမီးလွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈ။ ၵွပ်ႈပိူဝ်ႈယေႃးၵႃႇၵိလေႇသႃႇ ဢၼ်တေဝႃႈမႃးၼႆႉၼႆ မၼ်းၵွပ်ႈပိူဝ်ႈမၼ်းႁၼ်ၽိတ်းဝူၼ်ႉၽိတ်းဝႆႉ။ ႁၼ်ဝႃႈမၼ်းမီးၼမ်ႉမီးတူဝ် ႁၼ်ဝႃႈမၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းမီးႁူဝ်မီးၶႃ မီးမိုဝ်းမီးတူဝ် မီးၸႂ်မီးၸဵပ်း ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ဢၼ်ၼႆႉမၼ်းတိုၼ်းယုမ်ႇမၵ်းမၼ်ႈဝႆႉယူႇ ပၵ်းလၵ်းဝႆႉယူႇ ဢမ်ႇၵႂႃႇတၢင်းလႂ်။ ၵူဝ်ပိူၼ်ႈႁူႉ ၵူဝ်ပိူၼ်ႈလႆႈႁၼ် ၵူဝ်ပိူၼ်ႈလႆႈၺႃးၵွၼ်ႇၼႃႇ။ ၵူၺ်းၵႃႈ လွင်ႈတၢင်းဢၼ်ပဵၼ်ၸိူင်ႉၼၼ်ၼၼ်ႉၼႆႉ ဢဝ်ဢွၵ်ႇမႃးတိၵ်းတိၵ်း။ ၼမ်ၵိူဝ်ႇလီၵႃႈၼၼ်ႉ မီးၼမ်ၵိူဝ်ႇလီၵႃႈၼၼ်ႉ ဢေႃႈ မၼ်းဢမ်ႇၸႂ်ႈၶွင်ႁဝ်းယဝ်ႉဝႃႈ၊ ႁဝ်းဢမ်ႇသိမ်းယဝ်ႉဝႃႈ၊ ႁဝ်းဢမ်ႇၽင်ယဝ်ႉဝႃႈ၊ ႁဝ်းဢမ်ႇထႅပ်းယဝ်ႉဝႃႈ၊ ႁဝ်းဢမ်ႇပိၵ်ႉဝႆႉယဝ်ႉဝႃႈ၊ မီးတီႈလႂ်ၵေႃႈ ႁဝ်းတေပိုတ်ႇသဵင်ႈသဵင်ႈ၊ ၽင်ဝႆႉတီႈလႂ်ၼႆၵေႃႈ တေၶုတ်းဢွၵ်ႇသဵင်ႈသဵင်ႈ၊ ပိၵ်ႉဝႆႉတီႈလႂ်ၼႆၵေႃႈ တေပိုတ်ႇပႅတ်ႈသဵင်ႈသဵင်ႈ၊ ထိင်းသိမ်းဝႆႉတီႈလႂ်ၼႆၵေႃႈ တေဢဝ်ဢွၵ်ႇမူတ်းမူတ်းသဵင်ႈသဵင်ႈ တေဢမ်ႇဢဝ်ဝႆႉဢႃႈ။ ၼႆၵေႃႈ ႁဝ်းမႃးႁႃလၢႆးမၼ်းၼင်ႇၼႆလႄႈ ႁဝ်းပေႃးတေဢဝ်ဢွၵ်ႇ ႁဝ်းပေႃးတေၶုတ်းပႅတ်ႈသဵင်ႈသဵင်ႈလႆႈၼႆ။ ပေႃးႁဝ်းၶုတ်းပႅတ်ႈသဵင်ႈသဵင်ႈလႆႈယဝ်ႉၼႆၸိုင် ႁဝ်းပွႆႇၽႃႈဝၢင်းပႅတ်ႈလႆႈသဵင်ႈသဵင်ႈ မၼ်းၵတ်းယဵၼ်။ ၵွပ်ႈပိူဝ်ႈမၼ်းဢမ်ႇတိတ်း ဢမ်ႇၸပ်း ဢမ်ႇၵပ်း ဢမ်ႇပႅၼ်ႇ တီႈမၼ်းမီးယူႇ ႁၼ်ယူႇ ၵူၺ်းၵႃႈ သမ်ႉဢမ်ႇၸႂ်ႈၶွင်ႁဝ်း။ ႁၼ်ယူႇ ႁူႉယူႇ မီးယူႇ သမ်ႉဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇလႆႈ။ ႁၼ်ယူႇ ႁူႉယူႇ မီးယူႇ သမ်ႉဢမ်ႇၸၢင်ႈၵႂႃႇဢဝ်မႃးၸႂ်ႉႁဵတ်းသင်။ မၼ်းမိူၼ်ၼၼ်ၼႃႇ၊ မၼ်းမီးငဝ်းလႅင်းၼၼ်ႉၼႃႇ ဢမ်ႇၸၢင်ႈဢဝ်ဢၼ်ၼၼ်ႉမႃးၸႂ်ႉလႆႈ။ ဢၼ်လႅင်းၼႆႉ မၼ်းလုၵ်ႉတီႈလႂ်မႃးၼႆ ႁဝ်းၵေႃႈဢမ်ႇဢဝ်သင်ၸႂ်ႉလႆႈ။ မၼ်းၵေႃႈမိူၼ်ၼၼ်။ ၵွပ်ႈပိူဝ်ႈၼၼ် ဢၼ်ႁဝ်းႁၼ်ယူႇ ႁူႉယူႇ မီးယူႇ ၵူၺ်းၵႃႈ ႁဝ်းဢမ်ႇၸႂ်ႉလႆႈ။ ႁၼ်ယူႇ ႁူႉယူႇ မီးယူႇ သမ်ႉဢမ်ႇၸႂ်ႈၵဝ်။ ဢၼ်တီႈမၼ်းပဵၼ်ၸိူင်ႉၼၼ် ဢမ်ႇႁၼ်ၵေႃႈ သမ်ႉႁၼ်ယူႇ၊ ဢမ်ႇႁူႉၵေႃႈ သမ်ႉႁူႉယူႇ၊ ဢမ်ႇမီးၵေႃႈ ဢၢပ်ႈမိူၼ်မီးယူႇ၊ ၵူၺ်းၵႃႈ သမ်ႉႁၼ်ႁင်းၵူၺ်း ႁူႉႁင်းၵူၺ်း မိူၼ်ၼင်ႇမီးဝႆႉႁင်းၵူၺ်း။ ၼႂ်းၸႂ်လိုၵ်ႉလိုၵ်ႉတူဝ်ၼၼ်ႉၼႆႉ မၼ်းလိုၵ်ႉလင်။ ၵမ်းၼႆႉ ပေႃးမၼ်းၽုတ်းပွၵ်ႈၵိူတ်ႇၶိုၼ်ႈပဵၼ်မႃးၼႆၵေႃႈ ဢၼ်ႁဝ်းယိုတ်းယပ်းၵပ်းမၼ်ႈဝႆႉတီႈလႂ် မၢင်ပွၵ်ႈ ပေႃးႁဝ်းမႃးၼင်ႈမိူဝ်ႈလႂ်ၼႆၵေႃႈ ၸဵပ်းၶႃႁႃႉ ၸဵပ်းၶဝ်ႇႁႃႉ ၸဵပ်းတိၼ်ႁႃႉ ၸဵပ်းဢႅဝ်ႁႃႉ ၸဵပ်းတွင်ႉႁႃႉ ၸိူဝ်းၼႆႉ။ ဢၼ်ၼၼ်ႉ ပွင်ႇဝႃႈ ပေႃးႁဝ်းမႃးၼင်ႈလႄႈ မၼ်းၵိူတ်ႇၼၼ်ႉ ပွင်ႇဝႃႈ ၼၼ်ႉၼႃႇ ပဵၼ်ယေႃးၵႃႇ ပဵၼ်ယေႃးၵႃႇၸႂ် ယေႃးၵႃႇတူဝ်ႁဝ်းၼၼ်ႉၼႃႇ၊ ပဵၼ်ယေႃးၵႃႇၵိလေႇသႃႇၼၼ်ႉၼႃႇ။ ပေႃးႁဝ်းဢမ်ႇၼင်ႈၼႆ သမ်ႉဢမ်ႇပေႃႇ၊ ပေႃးႁဝ်းၼင်ႈၼႆ သမ်ႉပေႃႇ။ ဢၼ်ၼၼ်ႉၼႃႇ မၼ်းပဵၼ်ၼႆ လွင်ႈတၢင်းတီႈဢၼ်မၼ်းပဵၼ်ယေႃးၵႃႇ ပဵၼ်ယေႃးၵႃႇၵိလေႇသႃႇ တီႈဢၼ်မၼ်း ပေႃးႁဝ်းႁႃတူၺ်းၵေႃႈ ႁဝ်းၵေႃႈႁၼ်လႆႈ။ ၵူၺ်းၵႃႈ ပေႃးႁဝ်းႁၼ်လႆႈယဝ်ႉၼႆၵေႃႈ ႁဝ်းယႃႇပေဢဝ်ၵဵပ်းဢဝ်သိမ်းဝႆႉ၊ ယႃႇပေႁဵတ်းလူမၼ်း၊ ယႃႇပေႁၵ်ႉ။ ပေႃးမၼ်းပေႃႇမႃးၵမ်းလႂ်ၼႆၵေႃႈ ဢဝ်ဢွၵ်ႇ ဢဝ်ဢွၵ်ႇ။ ဢေႃႈ တီႈမၼ်းပဵၼ်ယူႇမိူဝ်ႈလဵဝ် တီႈမၼ်းၸဵပ်းၶႃယူႇမိူဝ်ႈလဵဝ်ၼႆႉၼႆၵေႃႈ ၶႃၼႆႉဢမ်ႇမီး ဢမ်ႇၸႂ်ႈၶႃၵဝ် ဝူၼ်ႉဢၼ်ၼၼ်ႉတိၵ်းတိၵ်းဢႃႈ။ ပေႃးမိူဝ်ႈလႂ်ၶႃမၼ်းဢမ်ႇမီးယဝ်ႉၼႆၵေႃႈ ၸဵပ်းမၼ်းၵေႃႈႁၢႆဢႃႈ။ မၢင်ပွၵ်ႈမၼ်းၵႂႃႇတီႈမိုဝ်းလႄႈသင် ၵမ်ႈၼမ်တီႈမိုဝ်းတႄႉ မၼ်းဢမ်ႇပေႃးသုင်မိူဝ်း ၵွပ်ႈပိူဝ်ႈမၼ်းၼင်ႈလူင်းတၢင်းတႂ်ႈၼႆႉ မၢင်ပွၵ်ႈမၼ်းၵႆႉပဵၼ် တီႈတူၼ်ႈၶႃလႄႈသင် တီႈႁူဝ်ၶဝ်ႇလႄႈသင် တီႈမၢၵ်ႇၵၢဝ်ႈလႄႈသင် တီႈၽႃႇတိၼ်လႄႈသင် တီႈၵူၼ်ႈလႄႈသင် တီႈဢႅဝ်လႄႈသင် တီႈတူဝ်လႄႈသင် မၼ်းၵႆႉပဵၼ်ၸွမ်းၸိူင်ႉၼႆ မၼ်းၵႆႉၵႂႃႇၸွမ်းၸိူင်ႉၼႆ။ ၵူၺ်းၵႃႈ မၼ်းပဵၼ်ၸိူင်ႉႁိုဝ်ၵေႃႈယဝ်ႉယဝ်ႉ ဢၼ်တူဝ်ၵိလေႇသႃႇၼႆႉ မၼ်းတေဢွၵ်ႇမႃးႁင်းမၼ်းယူႇၼႆ။ ၼႂ်းတင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းတီႈလႂ်ၵေႃႈတီႈၼိုင်ႈဢႃႈ။ မၼ်းဢွၵ်ႇမႃးတီႈလႂ်တီႈၼိုင်ႈၼႆၵေႃႈ ႁဝ်းလူဝ်ႇဢဝ်ဢွၵ်ႇ ဢဝ်ၵွၵ်းဢွၵ်ႇ ဢဝ်ပွႆႇ ဢဝ်ၽႃႈဝၢင်းဢွၵ်ႇ။ မၼ်းဢမ်ႇၸႂ်ႈၶွင်ႁဝ်း ႁဝ်းၵေႃႈဢမ်ႇဢုပ်ႉပိူင်ႇလႆႈ။ ႁဝ်းၵေႃႈဢမ်ႇႁွင်ႉမၼ်းမႃး။ မၼ်းၶႂ်ႈမႃးၵေႃႈမႃး မၼ်းၶႂ်ႈႁၢႆၵေႃႈႁၢႆ မၼ်းၶႂ်ႈၵိူတ်ႇၵေႃႈၵိူတ်ႇ မၼ်းၶႂ်ႈလပ်းၵေႃႈလပ်း မၼ်းၶႂ်ႈပဵၼ်ၵေႃႈပဵၼ် မၼ်းၶႂ်ႈလူႉၵေႃႈလူႉၵႂႃႇႁင်းမၼ်း။ မႃးလႄႈ ႁဝ်းၵေႃႈဢမ်ႇဝႃႈ၊ ယႃႇပေမႃးလႄႈၼႆၵေႃႈ ႁဝ်းဢမ်ႇဝႃႈ။ ပဵၼ်ၶွင်ၵဝ်လႄႈၼႆၵေႃႈ ၵဝ်ဢမ်ႇဝႃႈ၊ ဢမ်ႇၸႂ်ႈၶွင်ၵဝ်ၼႆၵေႃႈ မၼ်းပဵၼ်ထုင်းၸၢမ်ႇမၼ်း။ မၼ်းဢုပ်ႉပိူင်ႇၽွင်းငမ်းလိူဝ်မၼ်းလႆႈ။ ၵွပ်ႈပိူဝ်ႈမၼ်းပဵၼ်ႁင်းၵေႃႈ ပဵၼ်ၵႂႃႇႁင်းမၼ်း။ မၼ်းပဵၼ်ၵၢၼ်လွင်ႈၸဵပ်း တႄႉမၼ်းႁဵတ်းၵၢၼ်ၸဵပ်း။ လွင်ႈၸဵပ်းၵေႃႈ ပဵၼ်ၵၢၼ်ၸဵပ်း။ လွင်ႈဢၼ်ႁဝ်းလူဝ်ႇႁပ်ႉႁူႉၼႆႉ ၸဵပ်းၼႆႉ မၼ်းၵိူတ်ႇၶိုၼ်ႈယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈၵဝ်။ ၶႃတီႈၶိုၼ်ႈယူႇၼႆႉ ဢမ်ႇၸႂ်ႈၶႃၵဝ်။ ဢႅဝ်တီႈၶိုၼ်ႈယူႇၼႆႉ ဢမ်ႇၸႂ်ႈဢႅဝ်ၵဝ်။ ၵူၼ်ႈတီႈၸဵပ်းယူႇၼႆႉ ဢမ်ႇၸႂ်ႈၵူၼ်ႈၵဝ်။ တူဝ်တီႈၵူၼ်ႈၶိုၼ်ႈယူႇၼႆႉၵေႃႈ ဢမ်ႇၸႂ်ႈတူဝ်ၵဝ်။ မၼ်းပဵၼ်ဢၼတ်ႉတ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇလႆႈ ဢၼ်ဝႃႈဢၼတ်ႉတၼၼ်ႉ။ ဢၼ်ၼိုင်ႈယဝ်ႉဢၼ်ၼိုင်ႈ ၽုတ်းမႃး ဢၼ်ၼိုင်ႈဢၼ်ၼိုင်ႈယဝ်ႉ လူႉၵႂႃႇ၊ ၵိူတ်ႇၶိုၼ်ႈတင်ႈယူႇ လူႉၵႂႃႇ၊ ၵိူတ်ႇၶိုၼ်ႈယဝ်ႉၵေႃႈ လပ်းၵႂႃႇ၊ ၵိူတ်ႇမႃးယဝ်ႉၵေႃႈ လပ်းၵႂႃႇ၊ ပဵၼ်မႃးယဝ်ႉၵေႃႈ လူႉၵႂႃႇ၊ ၵိူတ်ႇၶိုၼ်ႈတင်ႈယူႇယဝ်ႉၵေႃႈ လူႉၵႂႃႇ။ ၵွပ်ႈပိူဝ်ႈၼၼ်ၼႃႇ မၼ်းပဵၼ်ၵၢၼ်မၼ်းၸိူင်ႉၼၼ်။ ပေႃးႁဝ်းႁူႉဢၼ်သၽႃႇဝပိူင်တႄႉတႄႉ မၼ်းပဵၼ်ယူႇ ပေႃးမိူဝ်ႈလႂ်လႄႈ ႁဝ်းၵႂႃႇယိုတ်းယပ်းၵပ်းမၼ်းဝႆႉ မၼ်းတေၵိူတ်ႇဢႃႈ မၼ်းတေတင်ႈဢဝ်ဢႃႈ မၼ်းတေလူႉဢဝ်ၼႆ ႁဝ်းသမ်ႉၵႂႃႇယိုတ်းယပ်းၵပ်းမၼ်းဝႆႉဝႃႈ ပဵၼ်ႁဝ်းဢေႃႈၼႆ။ မိူၼ်ႁဝ်းၵႂႃႇတိုတ်ႉမၼ်းဝႆႉ။ တီႈတႄႉ မၼ်းႁဵတ်းၵၢၼ်ၶွင်မၼ်း၊ မၼ်းလၢင်ႉ မၼ်းပွတ်ႇ မၼ်းသုၵ်ႈ မၼ်းသီၶွင်မၼ်းယူႇၼၼ်ႉၼႃႇ။ မၼ်းၵေႃႈ တေၶႂ်ႈလူႉ ၶႂ်ႈၵွႆ ၶႂ်ႈပင်း ၶႂ်ႈႁၢႆ ၶႂ်ႈၵႂႃႇ ၶႂ်ႈလၢင်ႉႁႂ်ႈမၼ်းမူတ်းၼၼ်ႉၼႃႇ၊ မၼ်းပဵၼ်ထုင်းၸၢမ်ႇမၼ်းၼၼ်ႉ။ ဢၼ်မၼ်းမူတ်းၼႆႉၵေႃႈ ပိူဝ်ႈႁဝ်းၵႂႃႇယိုတ်းယပ်းၵပ်းမၼ်းဝႆႉဝႃႈ ပဵၼ်ၶႃၵဝ် မိုဝ်းၵဝ် တူဝ်ၵဝ် ပဵၼ်ၸႂ်ၵဝ် ၸဵပ်းၵဝ်။ ပေႃးမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆသမ်ႉ ႁဝ်းၵႂႃႇမုင်ႈမွင်းမၼ်း ၶႂ်ႈမၼ်းႁၢႆဝႆးဝႆး ၶႂ်ႈမၼ်းၵႂႃႇဝႆးဝႆး ယႃႇပေမၼ်းၸဵပ်း၊ ၸဵပ်းၼႆႉ မၼ်းတေႁၢႆၸိူင်ႉႁိုဝ်၊ တေလႆႈႁဵတ်းၸိူင်ႉႁိုဝ်လႄႈ ဢမ်ႇၸဵပ်း။ ႁဝ်းသမ်ႉၶိုင်ပွင်ၵၢၼ် တႃႇတေၶႂ်ႈၶၢႆႉ ၶႂ်ႈယၢႆႈ ၶႂ်ႈပိုတ်ႇတႃ မိုၼ်းၶႃႈ တႃၶႂ်ႈမွင်းၶိင်ႇမွင်းၶၢဝ်းမွင်းယၢမ်း ၶႂ်ႈၶၢႆႉဢႃႇယုင်ႇ ပႅတ်ႈသေၼႆႉ လွင်ႈတၢင်းဢၼ်ၶႂ်ႈၼၼ်ႉ ၶႂ်ႈသင်ၵေႃႈယဝ်ႉဢႃႈ မၼ်းၵေႃႈပဵၼ်ႁဵတ်ႇတုၵ်ႉၶ ထႅင်ႈၵူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈတၼ်ႇႁႃႇၶႂ်ႈ တူဝ်ၶႂ်ႈပဵၼ်ၶႂ်ႈမီး ၶႂ်ႈမၼ်းပဵၼ်မဵဝ်းၼၼ်ႉမဵဝ်းၼႆႉၼႆႉ မၼ်းပဵၼ်တူဝ်တၼ်ႇႁႃႇႁဵတ်းၵၢၼ်။ မိူၼ်ၼင်ႇၵႃႈ ပုၵ်ႇသွမ်ႈမၼ်းထၢင်ႇ မိူၼ်ၼင်ႇၵႃႈ ဝၢၼ်ႇၸိူဝ်ႉဝၢၼ်ႇၽၼ်းမၼ်းထၢင်ႇ ၵေႃႈယင်းႁၵ်ႉယူႇ ယင်းသေလၢႆယူႇ ယင်းဢမ်ႇၶႂ်ႈပွႆႇၽႃႈဝၢင်းၼႃႇ။ တူၼ်ႈမၼ်းၵေႃႈ ပေႃးၶိုၼ်ႈလီယဝ်ႉဢႃႈ ဢၼ်ႁဝ်းဝၢၼ်ႇၸိူဝ်ႉဝၢၼ်ႇၽၼ်းၵႂႃႇၼၼ်ႉ သမ်ႉဢမ်ႇႁတ်းလူၵ်းဢွၵ်ႇ သမ်ႉဢမ်ႇႁတ်းတီႇဢွၵ်ႇ သမ်ႉဢမ်ႇႁတ်းၶုတ်းဢွၵ်ႇ သမ်ႉဢမ်ႇႁတ်းယႃႉဢွၵ်ႇ သမ်ႉဢမ်ႇႁတ်းၽဝ်ဢွၵ်ႇၼႆၸိုင် မိူၼ်ၼင်ႇ သမ်ႉၵႂႃႇပၼ်ဢေႃးၸႃႇမၼ်းထၢင်ႇ ၼင်ႇႁိုဝ်မၼ်းပေႃးတေမၢၵ်ႈ ၼင်ႇႁိုဝ်ပေႃးတေယႂ်ႇ ၼင်ႇႁိုဝ်ပေႃးတေၵိုၼ်း ၼင်ႇႁိုဝ်ႁၢၵ်ႈမၼ်းပေႃးတေလိုၵ်ႉ ႁဝ်းသမ်ႉႁူတ်းၼမ်ႉပၼ် သႂ်ႇယႃပၼ် ႁူတ်းၼမ်ႉပၼ် သႂ်ႇယႃပၼ် မၼ်းၵေႃႈဢမ်ႇတၢႆသေပွၵ်ႈဢႃႈ။ ၸိူဝ်ႉၽၼ်းမၼ်းၵေႃႈ ဢမ်ႇႁၢမ်းသေပွၵ်ႈဢႃႈ။ မၼ်းၵေႃႈမီးၶိုၼ်း မီးၸိူဝ်ႉသိုပ်ႇၸိူဝ်ႉ မီးၸိူဝ်ႉသိုပ်ႇၸိူဝ်ႉ မီးၽၼ်းသိုပ်ႇၽၼ်းၵႂႃႇတိၵ်းတိၵ်း ဢမ်ႇမီးမိူဝ်ႈယဝ်ႉသေပွၵ်ႈ။ ဢၼ်ၼႆႉ ဢထိပ်ႉပႄႇမၼ်းၼႆႉ ပဵၼ်ၸိူင်ႉၼၼ်။ ပေႃးႁဝ်းၵႂႃႇပၼ်ႁႅင်းမၼ်းၼၼ်ႉ ပေႃးတိုၵ်ႉဝႃႈပဵၼ်ၶွင်ႁဝ်းယူႇၼႆ ပွင်ႇဝႃႈႁဝ်းၵႂႃႇပၼ်ႁႅင်းမၼ်း ယင်းၶႂ်ႈလႆႈႁဝ်းယူႇ ၶႂ်ႈပဵၼ်ႁဝ်းယူႇ ၶႂ်ႈမီးႁူဝ်မီးၶႃ ၶႂ်ႈမီးတူဝ်ယူႇ ၶႂ်ႈမီးရုပ်ႈၼၢမ်ႇၶၼ်ႇထႃႇယူႇ။ ပေႃးၶႂ်ႈမီးယူႇၵေႃႈ တုၵ်ႉၶယူႇၼၼ်ႉၼႃႇ။ ပေႃးႁဝ်းဢမ်ႇၶႂ်ႈမီးယဝ်ႉၼႆၵေႃႈ မၼ်းတေဢမ်ႇတုၵ်ႉၶ။ ဢၼ်ၼႆႉ ႁႂ်ႈႁဝ်းႁူႉတီႈပွင်ႇမၼ်းၸိူင်ႉၼႆ။ ပေႃးမၼ်းပဵၼ် ပေႃႇၵိူတ်ႇၶိုၼ်ႈပဵၼ်မႃး ၶႂ်ႈပုတ်းၵေႃႈပုတ်း ၶႂ်ႈၶၢတ်ႇၵေႃႈၶၢတ်ႇ တင်ႈဢထိတ်ႉထၢၼ်ႇဝႆႉၸိူင်ႉၼႆၵမ်းလဵဝ်။ ၼင်ၶႂ်ႈလွၵ်ႈ ပွႆႇမၼ်းလွၵ်ႈ၊ ၼိူဝ်ႉၶႂ်ႈသဵင်ႈ ပွႆႇမၼ်းသဵင်ႈ၊ ဢဵၼ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇ၊ လုၵ်ႇၶႂ်ႈႁၵ်း ပွႆႇမၼ်းႁၵ်း၊ လိူတ်ႈၶႂ်ႈႁႅင်ႈ ပွႆႇမၼ်းႁႅင်ႈ။ ၵဝ်ဢမ်ႇၸွမ်းသေလၢႆမၼ်းယဝ်ႉဝႃႈ၊ ထူပ်းဢွၵ်ႇပႅတ်ႈသဵင်ႈသဵင်ႈၵေႃႈ ၶႅၼ်းလီ၊ ႁၢမ်းပႅတ်ႈသဵင်ႈသဵင်ႈၵေႃႈ ၶႅၼ်းလီ။ ၵဝ်တိုၼ်းတေဢမ်ႇႁူတ်းၼမ်ႉမၼ်းထႅင်ႈ၊ ၵဝ်တေဢမ်ႇသႂ်ႇၸိူဝ်ႉသႂ်ႇၽၼ်းမၼ်းထႅင်ႈ၊ ၵဝ်တေဢမ်ႇသႂ်ႇဢေႃးၸႃႇမၼ်းထႅင်ႈယဝ်ႉဝႃႈ၊ ၵဝ်ဢမ်ႇဝႆႉဝႃႈ မၼ်းမီးၵႃႈမီးၶၼ်သင်ယဝ်ႉဝႃႈ။ တူၺ်းၵႂႃႇလႄႈ ပွႆႇၽႃႈၵႂႃႇၸွမ်း ၽႃႈဝၢင်းၵႂႃႇၸွမ်း၊ မၼ်းၶႂ်ႈမႃးၸိုင်မႃး လွၵ်းလၢႆးၵူႈၸမ် ၽႅၼ်ပိူင်ၸိူဝ်းၵေႃႈယဝ်ႉ။ ၵဝ်တိုၼ်းတေဢမ်ႇၵႂႃႇၸပ်း ၵႂႃႇတိတ်း ၵႂႃႇႁွႆႈၵပ်းမၼ်းယဝ်ႉဝႃႈ။ ႁႂ်ႈမၼ်းပဵၼ်တၢမ်မၼ်းၼေႃႈ၊ မၼ်းပဵၼ်ႁိုဝ်ၵေႃႈ ပဵၼ်ႁိုဝ်ၶွင်မၼ်းၼေႃႈ။ ၼႃႈတီႈပုၼ်ႈၽွၼ်းႁဝ်းၼႆႉၵေႃႈ လူဝ်ႇႁူႉလႄႈ သိုပ်ႇၶၢဝ်းတၢင်းၵႂႃႇတၢင်းၼႃႈ၊ ဢမ်ႇၸႂ်တိတ်း ၸႂ်ၸပ်း ၸႂ်ပႅင်း လွင်ႈတၢင်းသၢႆႉလႄႈသင် လွင်ႈတၢင်းၶႂႃလႄႈသင် လွင်ႈတၢင်းလင်လႄႈသင် လွင်ႈတီႈမၼ်းၵိူတ်ႇၶိုၼ်ႈပဵၼ်ယူႇမိူဝ်ႈလဵဝ်ၼၼ်ႉလႄႈသင် ၸႂ်တိတ်း ၸႂ်ၸပ်း ၸႂ်ၽႃႈ ၸႂ်ပႅင်းမၼ်းယဝ်ႉၼႆ တီႈလႄႈ တီႈႁတ်းၸုၼ်ႉၽႃႈဝၢင်းလႆႈ ၵူႈၸိူဝ်ႉၵူႈလွင်ႈယဝ်ႉ။ ပေႃးႁဝ်းမေႃပွႆႇၽႃႈဝၢင်းၸိူင်ႉၼႆၵေႃႈ မၼ်းၵေႃႈၵတ်းယဵၼ်။ ပေႃးပဵၼ်ၼၼ်မႃးၼႆ ယေႃးၵႃႇၵိလေႇသႃႇႁဝ်းၼႆႉ မၼ်းတေတူၵ်းၵႂႃႇလွႆးလွႆး။ တီႈမၼ်းလဵၼ်ႈယူႇၼႂ်း တင်ႈတႄႇၸဵတ်းႁူဝ်တေႃႇပၢႆတိၼ် တီႈမၼ်းယွၵ်ႇ မၼ်းယႃႉ မၼ်းၵဝ်းႁဝ်းၼႆႉ ႁဝ်းၵေႃႈတေလႆႈထွတ်ႇထွၼ်ဢွၵ်ႇလႄႈ တေႃႇထိုင်ယေႃးၵႃႇၵိလေႇသႃႇၼၼ်ႉၵေႃႈ တူၵ်းၶၢတ်ႇၵႂႃႇလႆႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႃႇ ပိူင်လူင်မၼ်းတႄႉၵေႃႈ ႁဝ်းမႃးဝူၼ်ႉထတ်းသၢင်တူၺ်း တင်ႈတႄႇၸဵတ်းႁူဝ်တေႃႇပၢႆတိၼ် တီႈဢၼ်မၼ်းတိတ်းၸပ်းၵပ်းႁဝ်းမႃး ပီယၢဝ်းၶၢဝ်းႁိုင်ၼႆႉၼႆႉ ပေႃးႁဝ်းႁူႉလွင်ႈမၼ်းယဝ်ႉၼႆၸိုင် ႁႂ်ႈမၼ်းပဵၼ်လွင်ႈမၼ်းၵႂႃႇ ႁႂ်ႈမၼ်းႁဵတ်းၵၢၼ်မၼ်းၵႂႃႇ။ ၼႃႈတီႈႁဝ်းၵေႃႈ ၼင်ႈယဝ်ႉၵေႃႈ ပဵၼ်ႁိုဝ်ၵေႃႈယဝ်ႉ ၶႂ်ႈၸဵပ်း ၶႂ်ႈပူတ်ႇ ၶႂ်ႈမူၺ်ႈ ၶႂ်ႈၵႅၼ်ႇ ၶႂ်ႈဢၼ်သေႃႇ ဢၼ်သူၼ်း ၶႂ်ႈဢၼ်ယႃႉ ဢၼ်ၵဝ်း ၶႂ်ႈမႆႈပူၼ်ႉ ၵတ်းပူၼ်ႉ ၶႂ်ႈဢုၼ်ႇပူၼ်ႉ ၼၢဝ်ပူၼ်ႉ ၶႂ်ႈၸဵပ်းပူၼ်ႉ သႅပ်ႇပူၼ်ႉၵေႃႈ တိူင်းမၼ်း ၶိုဝ်းမၼ်းႁဵတ်းၵၢၼ်ၶွင်မၼ်း ၵၢၼ်ၽႂ်ၵၢၼ်မၼ်း ႁဵတ်းၵၢၼ်မၼ်းၵႂႃႇ။ ၵၢၼ်ႁဝ်းၼႆႉၵေႃႈ လူဝ်ႇတူၺ်းလႄႈ ဝူၼ်ႉဝၢင်းပဵၼ်ဢၼတ်ႉတ ဢၼတ်ႉတတိၵ်းတိၵ်း ယႃႇပေၵႂႃႇလဵၼ်ႈလႄႇၸွမ်းၵၢၼ် ႁႂ်ႈတူၺ်းၵၢၼ် ယႃႇပေၵႂႃႇႁဵတ်း ႁႂ်ႈတူၺ်းဢၼ်မၼ်းႁဵတ်းၼၼ်ႉၼႃႇ။ ယႃႇပေပဵၼ်တူဝ်ၶဝ်ႈၵႂႃႇႁဵတ်းၼၼ်ႉၼႃႇ။ လူဝ်ႇတူၺ်းဢၼ်တီႈမၼ်းႁဵတ်းယူႇၼၼ်ႉၼႃႇ။ ၵႂႃႇတူၺ်းတီႈဢၼ်မၼ်းႁပ်ႉႁူႉ တီႈမၼ်းႁဵတ်းယူႇ ယဝ်ႉၵေႃႈဝၢင်းႁႂ်ႈလႆႈ။ ၵၢၼ်ၽႂ်ၵၢၼ်မၼ်းၵေႃႈ ႁဵတ်းၵၢၼ်မၼ်းၵႂႃႇ။ မဵဝ်းၼႆႉၼႆႉ မၼ်းပဵၼ်ၵၢၼ်ၽႂ်ၵၢၼ်မၼ်းၼႃႇ။ ၵၢၼ်ၸဵပ်းၵေႃႈ ႁဵတ်းၵၢၼ်ၸဵပ်း၊ ၵၢၼ်ၸႂ်ၵေႃႈ ႁဵတ်းၵၢၼ်ၸႂ်၊ ၵၢၼ်ဝၢင်းၵေႃႈ ႁဵတ်းၵၢၼ်ဝၢင်းၼၼ်ႉၼႃႇ၊ ၵၢၼ်ႁၼ်ၵေႃႈ ႁဵတ်းၵၢၼ်ႁၼ်၊ ၵၢၼ်ႁူႉၵေႃႈ ႁဵတ်းၵၢၼ်ႁူႉ၊ ၵၢၼ်တႃႇတေႁပ်ႉၵေႃႈ လူဝ်ႇႁဵတ်းၵၢၼ်ႁပ်ႉ၊ ၵၢၼ်တႃႇတေဝၢင်းလႆႈၵေႃႈ လူဝ်ႇႁဵတ်းၵၢၼ်ဢၼ်ဝၢင်းလႆႈ။ ၼႃႈတီႈႁဝ်းတႄႉ ပေႃးမၼ်းႁၼ်ယူႇ ႁူႉယူႇ မၼ်းႁပ်ႉမႃးယဝ်ႉၼႆၵေႃႈ ႁဝ်းၵေႃႈလူဝ်ႇမီးပုၼ်ႈၽွၼ်း လူဝ်ႇဝၢင်းဝႆႉၼႃႇ။ မိူၼ်ပိူၼ်ႈသူင်ႇၶွင်ပၼ်ႁဝ်းဢႃႈ၊ ႁၼ်ယူႇ ပိူၼ်ႈဢဝ်မႃး၊ ႁူႉယူႇ တေဢဝ်မႃးထိုင်ယဝ်ႉ၊ ႁပ်ႉဢဝ်ၼၼ်ႉၼႃႇ။ မိူၼ်ပိူၼ်ႈႁဵတ်းၵၢၼ် ပိူၼ်ႈဢဝ်ၶူဝ်းလူင်းမႃးၼႂ်းလေႃႉလႄႈသင် ၼႂ်းၵႃးလႄႈသင် ပိူၼ်ႈဢဝ်ၶူဝ်းမႃးသူင်ႇႁဝ်းၼၼ်ႉ ႁၼ်ယဝ်ႉ ပိူၼ်ႈဢဝ်မႃးသူင်ႇ၊ ဢဝ်လူင်းႁၼ်ယဝ်ႉ၊ ဢဝ်မႃးပၼ်ႁဝ်းႁၼ်ယဝ်ႉ၊ ႁဝ်းလူဝ်ႇႁပ်ႉ။ ပေႃးႁပ်ႉယဝ်ႉၼႆ လူဝ်ႇဝၢင်းၸွမ်းဢႃႈ။ ပေႃးႁပ်ႉယဝ်ႉၵေႃႈ ဢမ်ႇဝၢင်းၼႆၵေႃႈ မၼ်းဢမ်ႇမီးတီႈဝၢင်းဢဝ်၊ ၼၵ်းမႃးလၢႆ။ ၼၼ်ႉၼႃႇ မိူၼ်ပိူၼ်ႈဢဝ်ၶွင်မႃးသူင်ႇပၼ်ႁဝ်းၼၼ်ႉၼႃႇ၊ ပေႃးႁဝ်းႁပ်ႉယဝ်ႉ ႁဝ်းၵေႃႈဝၢင်း၊ ႁပ်ႉယဝ်ႉၵေႃႈ ႁဝ်းဝၢင်း ဢဝ်ၶပ်ႉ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 ဝႆႉ။ မၼ်းမႃးၵိူဝ်ပဵၼ်ၵိူဝ် မီးၸိူင်ႉပဵၼ်ၸိူင်ႉ ပိူၼ်ႈသမ်ႉၶိုၼ်းသိုပ်ႇဢဝ်မိူဝ်းထႅင်ႈၵေႃႈ ပၼ်ဢဝ်မိူဝ်းထႅင်ႈ ႁဵတ်းၸိူင်ႉၼႆ။ ၼႃႈတီႈပုၼ်ႈၽွၼ်းႁဝ်းၼႆႉၵေႃႈ ပေႃးႁဝ်းႁၼ်ႁူႉယဝ်ႉ ႁဝ်းၵေႃႈႁပ်ႉဝႆႉၵေႃႈဝၢင်း ႁပ်ႉဝႆႉၵေႃႈဝၢင်း ႁပ်ႉဝႆႉၵေႃႈဝၢင်း ၵႃႈၼၼ်ႉ။ ပေႃးၶွင်မၼ်းသဵင်ႈယဝ်ႉၵေႃႈ ယဝ်ႉဢႃႈ။ ပေႃးဢမ်ႇယွမ်းဝၢင်းၵေႃႈ မၼ်းတေၵႂႃႇသဵင်ႈႁေပွၵ်ႈလႃႈ။ ဢၼ်မႃးၼႆႉ မၼ်းမႃးဢဝ်တိၵ်းတိၵ်းလူး။ ဢၼ်ႁပ်ႉသမ်ႉႁပ်ႉဢဝ်တိၵ်းတိၵ်း ၵူၺ်းၵႃႈ သမ်ႉဢမ်ႇဝၢင်းလႆႈၼႆၵေႃႈ တဵင်ၸွမ်းတူဝ်ႁဝ်းၵႂႃႇမူတ်းဢႃႈ။ ၵေႃႈလင်ဝႃႈ ၼၵ်းၵႂႃႇတိၵ်းတိၵ်းဢႃႈ။ ဢမ်ႇၸၢင်ႈႁဵတ်းသင်ဢဝ်ၼႃႇ။ ၵမ်းလိုၼ်းသုတ်းၵေႃႈ တၢႆယွၼ်ႉမၼ်းၵူၺ်းၼင်ႇၵဝ်ႇ။ ၸူမ်လွင်ႈယူႇတိၵ်းတိၵ်းၼႃႇ။ ၵၢၼ်ႁဵတ်းၵၢၼ်တြႃးၼႆႉၵေႃႈ ပိူင်တႅၵ်ႈမၼ်းၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵၢၼ်ဢၼ်ႁဝ်းလူဝ်ႇမေႃဝႆႉဝၢင်းတူဝ်ဝၢင်းၸႂ်ၼႆႉ မၼ်းပဵၼ် ဢၼ်ႁဝ်းႁႃယူႇမိူဝ်ႈလဵဝ်ၼႆႉ မၼ်းၵေႃႈမႃးယဝ်ႉၼႃႇ၊ ႁၼ်ယဝ်ႉၼႃႇ မၼ်းမႃးယူႇ၊ ႁူႉယဝ်ႉၼႃႇ မၼ်းပဵၼ်ႁိုဝ်။ မၼ်းမႃးၵေႃႈ ၵႃႈၵႃႈတေလႆႈႁပ်ႉ၊ ပေႃးႁပ်ႉၵေႃႈၼႆ ၵႃႈၵႃႈတေလႆႈမေႃဝၢင်းမၼ်း။ ပေႃးႁပ်ႉယဝ်ႉၵေႃႈဝၢင်းၼႆႉ ၸင်ႇလႆႈဝႃႈ ႁၼ်ယူႇ ႁူႉယူႇ ယွမ်းႁပ်ႉ ယဝ်ႉၵေႃႈဝၢင်းပဵၼ်ဢၼတ်ႉတ။ ဝၢင်းပဵၼ်ဢၼတ်ႉတၵေႃႈ ဝၢင်းၵႂႃႇၸိူင်ႉၼၼ်ၼႃႇ။ ၽႂ်ၶႂ်ႈဢဝ်မိူဝ်းၵေႃႈဢဝ်မိူဝ်း၊ ၽႂ်ၶႂ်ႈဢဝ်ၵႂႃႇဢဝ်ၵႂႃႇ၊ ဢမ်ႇၸႂ်ႈတိတ်းၸႂ်ၸပ်းၸႂ်ပႅၼ်ႈမၼ်း၊ ဢမ်ႇၸႂ်ႈဝၢင်းယဝ်ႉၵဵပ်းဝႆႉ ဢမ်ႇၸႂ်ႈ။ ဢၼ်မၼ်းဝႅပ်ႇၼႆႉ မၼ်းၵဵပ်းဝႆႉ၊ ၵူၺ်းၵႃႈ ဢၼ်မၼ်းဝၢင်းၼႆႉ မၼ်းပွႆႇ။ ၽႂ်ၶႂ်ႈဢဝ်ၵေႃႈဢဝ်ၵႂႃႇ။ ၶွင်တီႈမၼ်းပဵၼ်ယူႇ မီးယူႇမိူဝ်ႈလဵဝ်ၼႆႉ ႁၼ်ယူႇ ႁူႉယူႇမိူဝ်ႈလဵဝ်ၼႆႉ မၼ်းၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇ။ မီးတုၵ်ႉၶၵူၺ်းတႄႉ မၼ်းၵိူတ်ႇၶိုၼ်ႈတင်ႈယူႇ၊ မီးတုၵ်ႉၶၵူၺ်းတႄႉ မၼ်းလူႉၵႂႃႇ။ ဢမ်ႇမီးဢၼ်လႂ်လိူဝ်သေတုၵ်ႉၶၼႆႉ။ သုၶၼၼ်ႉၵေႃႈ ၵိူတ်ႇၶိုၼ်ႈတင်ႈယူႇ လူႉၵႂႃႇ၊ တုၵ်ႉၶၼၼ်ႉၼႆႉၵေႃႈ ၵိူတ်ႇၶိုၼ်ႈတင်ႈယူႇ ၵေႃႈလူႉၵႂႃႇ။ ၼႃႈတီႈပုၼ်ႈၽွၼ်းႁဝ်းၼႆႉၵေႃႈ ႁဝ်းလူဝ်ႇႁၼ် ႁဵတ်းၸိူင်ႉၼႆ ႁဵတ်းၸိူင်ႉၼႆၵေႃႈ မၼ်းၵေႃႈလၢင်ႉ လၢင်ႉ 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 လၢင်ႉ။ ၶွင်တီႈမၼ်းၶဝ်ႈမႃးယဝ်ႉၼႆၵေႃႈ ဢဝ်မႃးသူင်ႇပၼ်ယဝ်ႉၵေႃႈ ပွႆႇၽႃႈၵႂႃႇ၊ ဢဝ်မႃးသူင်ႇပၼ်ယဝ်ႉၵေႃႈ ပွႆႇၽႃႈၵႂႃႇ၊ ႁပ်ႉမႃးယဝ်ႉၵေႃႈ ဝၢင်းၵႂႃႇ၊ ႁပ်ႉမႃးယဝ်ႉၵေႃႈ ဝၢင်းၵႂႃႇ၊ ဢၼ်ထိုင်တီႈဢဝ်ၵေႃႈ ဢဝ်ၵႂႃႇ၊ တေႃႇထိုင်ပေႃးဢမ်ႇမီးယဝ်ႉ။ ဢၼ်တေမႃးၵေႃႈ ဢမ်ႇမီးဢႃႈ၊ ဢၼ်တေၵႂႃႇၵေႃႈ ၵႂႃႇမူတ်းယဝ်ႉဢႃႈ။ ပေႃးပဵၼ်ၼၼ်ၼႆ မၼ်းဝဝ်ႇဢႃႈၼႃႇ၊ မၼ်းပၢင်ႇၵႂႃႇမူတ်းယဝ်ႉၼႃႇ၊ မၼ်းဢမ်ႇမီးသင်ယဝ်ႉလူး။ ၸႂ်ႁဝ်းၼႆႉ လူဝ်ႇမေႃဝႆႉဝၢင်းသေၼႃႇ။ ပေႃးၵုမ်ႇၵႂႃႇဝႅၵ်ႇဝႆႉယူႇ ဢမ်ႇယွမ်းၽႃႈယွမ်းဝၢင်း၊ ႁၼ်ယူႇ ႁူႉယူႇ ၵူၺ်းၵႃႈ သမ်ႉႁပ်ႉ ဝႅၵ်ႇဝႅၵ်ႇဝႆႉယူႇ၊ ႁပ်ႉဝႆႉ သမ်ႉၵဵပ်းဝႆႉယူႇ တႄႉၵေႃႈ ဢမ်ႇၸႂ်ႈၼႃႇ။ ဢၼ်ၼႆႉ မၼ်းဢမ်ႇၸႂ်ႈလူဝ်ႇၵဵပ်းဝႆႉ။ ပေႃးႁပ်ႉမႃးယဝ်ႉၵေႃႈ ဝၢင်းၵမ်းလဵဝ်ဢႃႈ။ ဢၼ်ဝၢင်းၵႂႃႇၼႆႉ မၼ်းယဝ်ႉဢႃႈ၊ မၼ်းဢမ်ႇမီးၵႃႈၶၼ်ယဝ်ႉ။ မၼ်းသူင်ႇမႃးယဝ်ႉၵေႃႈ ႁပ်ႉယဝ်ႉၵေႃႈ ဝၢင်းၵႂႃႇၵေႃႈ မၼ်းဢမ်ႇမီးၵႃႈၶၼ်ယဝ်ႉ။ တေလႆႈဝႆႉၸႂ်မိူၼ်ၸိူင်ႉၼၼ်ၼေႃႈ။ တီႈမၼ်းပဵၼ်ယူႇ မီးယူႇ၊ တီႈမၼ်းၸဵပ်းၵူၼ်ႈၶိုၼ်ႈမႆႈၵႅၼ်ႇ တီႈတုၵ်ႉၶ တီႈမၼ်းပဵၼ်ယူႇၼၼ်ႉ တေလႆႈမေႃႁဵတ်းၸိူင်ႉၼၼ်ၼႃႇ၊ မၼ်းၸင်ႇတေဢမ်ႇတုၵ်ႉၶ၊ မၼ်းၸင်ႇတေပွတ်ႈတေလၢင်ႉ၊ မၼ်းၸင်ႇတေပၢင်ႇၵႂႃႇသဵင်ႈသဵင်ႈ ပဝ်ႇၵႂႃႇသဵင်ႈသဵင်ႈ။ ဢမ်ႇမီးသင်တႃႇတေမႃးၶွင်ႈၶမ်ၸႂ်၊ ဢမ်ႇမီးသင်တႃႇတေမႃးႁဵတ်းႁႂ်ႈႁဝ်းၸႂ်တိတ်းၸႂ်ၸပ်းၸႂ်ပႅၼ်ႈၸႂ်ၸွႆးမၼ်းလႆႈ။ မၼ်းၵေႃႈဝၢင်းၵႂႃႇၸွမ်းတိၵ်းတိၵ်းဢႃႈ။ ဢထိပ်ႉပႄႇမၼ်း ၶႂၢမ်းမၢႆမၼ်း မၼ်းတေပဵၼ်ၸိူင်ႉၼၼ်။ ၼႆႉ ၵၢၼ်ႁဝ်းႁဵတ်းၵၢၼ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးမႃးၼင်ႈတူၺ်း မၼ်းၸဵပ်းႁူဝ် ၸဵပ်းၶႃ ၸဵပ်းမိုဝ်း ၸဵပ်းတူဝ်၊ ႁူဝ်ဢမ်ႇမီး ၶႃဢမ်ႇမီး မိုဝ်းဢမ်ႇမီး တူဝ်ဢမ်ႇမီး ၸႂ်ဢမ်ႇမီး ၸဵပ်းဢမ်ႇမီး မၼ်းပဵၼ်ဢၼတ်ႉတ။ သူင်ႇတူဝ်မႃးၵေႃႈ ဝၢင်းတူဝ်၊ သူင်ႇၸႂ်မႃးၵေႃႈ ဝၢင်းၸႂ်၊ သူင်ႇၸဵပ်းမႃးၵေႃႈ ဝၢင်းၸဵပ်း။ မၼ်းတေမီးသင်ၸဵပ်းဢႃႈလႃႇ၊ မၼ်းတေမီးသင်တုၵ်ႉၶဢႃႈလႃႇ၊ တီႈတေဝၢင်းဢႃႈလူး။ ပေႃးဢမ်ႇဝၢင်းၵေႃႈ တုၵ်ႉၶ။ ပေႃးဝႅၵ်ႇဝႆႉၵေႃႈ ႁူႉဝႃႈမၼ်းၼၵ်း၊ ပေႃးၵဵပ်းဝႆႉ ႁူႉဝႃႈမၼ်းၶီမၼ်းမႆႈ။ ဢၼ်ၵဵပ်းဢၼ်သိမ်းဝႆႉ ဢၼ်ၽင်ဝႆႉၼၼ်ႉ မၼ်းၶီမၼ်းမႆႈ မၼ်းႁွၼ်ႉယွၼ်ႉမၼ်း။ မႃးၵမ်းလႂ်ၵေႃႈ ဝၢင်းပႅတ်ႈၵမ်းၼၼ်ႉ၊ ႁပ်ႉၵမ်းလႂ်ၵေႃႈ ဝၢင်းပႅတ်ႈၵမ်းၼၼ်ႉ။ ဢၼ်ၼႆႉၼႆႉ ၵတ်းယဵၼ်။ ၼႆႉ လွၵ်းလၢႆးဢၼ်ႁဝ်းႁဵတ်းၵၢၼ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးမႃးၼင်ႈၼႆႉ ဢမ်ႇၶႂ်ႈႁပ်ႉၵေႃႈ ၵႃႈတေလႆႈႁပ်ႉဢႃႈ။ ၵူၺ်းၵႃႈ ႁပ်ႉဝႃႈ သမ်ႉတေမေႃဝၢင်း မေႃဝၢင်းၼၼ်ႉ ဢၼ်ၼႆႉ ဢၼ်လမ်ႇလွင်ႈ။ ပေႃးဝႃႈ ပေႃးဝၢင်းလႆႈၼႆၵေႃႈ ပဵၼ်ဢၼတ်ႉတၼၼ်ႉၼႃႇ၊ ပေႃးဢမ်ႇဝၢင်းလႆႈၼႆၵေႃႈ ပဵၼ်ဢတ်ႉတၼၼ်ႉၼႃႇ၊ ပေႃးဢမ်ႇဝၢင်းလႆႈၵေႃႈ ပဵၼ်ႁူဝ်ၵဝ်လူးၼႆ ဢႅဝ်ၵဝ်လူးၼႆ ၶႃၵဝ်လူးၼႆ တွင်ႉၵဝ်လူးၼႆ ၸႂ်ၵဝ်လူးၼႆ ၸဵပ်းၵဝ်လူးၼႆ ၼႆႉ မၼ်းတေႁၢႆမိူဝ်ႈလႂ်၊ တေႁဵတ်းၸိူင်ႉလႂ်ႁႂ်ႈမၼ်းႁၢႆ။ ၵုမ်ႇၵႃႈဝူၼ်ႉဢၼ်ၼၼ်ႉတိၵ်းတိၵ်းၼႃႇ။ တီႈတႄႉ ဢၼ်မၼ်းသူင်ႇၵေႃႈ မၼ်းပေႃးသူင်ႇမႃး တီႈတႄႉၵေႃႈ ႁဝ်းၵေႃႈသမ်ႉၵုမ်ႇၵႃႈဢမ်ႇၶႂ်ႈဢဝ်ပႅတ်ႈ။ ၵုမ်ႇၵႃႈ တီႈတႄႉမၼ်း ၶွင်ၼႆႉ ပေႃးမႃး ပေႃးမီးမိူဝ်ႈႁိူတ်ႇၼၼ်ႉၼႃႇ။ မိူၼ်ၽူၼ်တူၵ်းယူႇမႃးလႅဝ်ၼၼ်ႉၼႃႇ ပေႃးဢမ်ႇႁိူတ်ႇၼၼ်ႉၼႃႇ။ သမ်ႉဢမ်ႇယွမ်းထွၵ်ႇ ဢမ်ႇယွမ်းပွႆႇ ၼမ်ႉမၼ်းလႆပႅတ်ႈၼႆၵေႃႈ ၵမ်းၵေႃႈထူမ်ႈႁူဝ်ဢဝ်။ မၼ်းတူၵ်းယူႇတိၵ်းတိၵ်း ဢမ်ႇဢဝ်ႁူးမၼ်းဢွၵ်ႇၵေႃႈ မၼ်းၶဝ်ႈဝႆႉ မၼ်းဢွၵ်ႇၵေႃႈ ၵမ်းၵေႃႈထူမ်ႈဢဝ်။ ၵမ်းၵေႃႈၼၵ်းဢဝ် ၵမ်းၵေႃႈတၢႆယွၼ်ႉမၼ်းယဝ်ႉ။ ပေႃးမၼ်းမႃးၵေႃႈ လူဝ်ႇဢဝ်ဢွၵ်ႇၵမ်းလဵဝ်။ မၼ်းပေႃႇမႃး ဢၼ်လႂ်ပဵၼ်လႂ် မီးၸိုဝ်ႈမႃး ၸိုဝ်ႈၼမ် ၵိုဝ်းၵိုၼ်းၵႃႈႁိုဝ်ၼႆၵေႃႈ တိုၼ်းမႃးၵေႃႈ တိုၼ်းပွႆႇၽႃႈဝၢင်းၸွမ်း၊ တိုၼ်းမႃးၵေႃႈ တိုၼ်းပွႆႇႁႂ်ႈၽႃႈဝၢင်းၸွမ်း။ မၼ်းတေမီးသင်မႃးတုၵ်ႉၶၸႂ်ဢဝ်လႃႇ၊ ၶွင်ဝႃႈမၼ်းပဝ်ႇၵႂႃႇမၼ်းမူတ်းယဝ်ႉၼႃႇ။ မၼ်းဢမ်ႇမီးၶွင်သင် တႃႇတေလႆႈမႃးႁႄႉႁပ်ႉတပ်ႉမၼ်း၊ ဢမ်ႇမီးၶွင်တႃႇတေလႆႈမႃးတိတ်းၸပ်းၵပ်းမၼ်း၊ ဢမ်ႇမီးၶွင်ႁဝ်းၶွင်ပိူၼ်ႈယဝ်ႉၼေႃႈ။ မၼ်းတေၵတ်းယဵၼ်ပေႃးၵႃႈႁိုဝ်လႃႇ။ ပေႃးဢဝ်ၵၢၼ်တြႃးဝႃႈၼႆ ဢၼ်ၼၼ်ႉၼႃႇ ဢၼ်ႁဝ်းမေႃၽိုၵ်းႁႂ်ႈဝၢင်းမၼ်းလႆႈၼႃႇ၊ ဝၢင်းလွင်ႈတူဝ်ႁဝ်း ဢၼ်တႄႇၸိူဝ်းႁူဝ်တေႃႇပၢႆတိၼ်ၼၼ်ႉ ၸွင်ႇဝႃႈႁႂ်ႈႁဝ်းဝူၼ်ႉထတ်းသၢင်တူၺ်း ၸွင်ႇမၼ်းပဵၼ်တူဝ်ၶွင်ႁဝ်းတႄႉႁႃႉ တူဝ်ႁဝ်းဢၼ်ဝႃႈၼၼ်ႉ။ ပေႃးမၼ်းဢမ်ႇၸႂ်ႈၵေႃႈ ဝၢင်းၼၼ်ႉလႄႈ၊ မၼ်းဢမ်ႇၸႂ်ႈတူဝ်ၵဝ်လူး၊ မၼ်းၶႂ်ႈၸဵပ်းၶႂ်ႈၶိုၼ်ႈၵေႃႈပဵၼ်ၸဵပ်း ပဵၼ်ၶိုၼ်ႈၵေႃႈပဵၼ်လွင်ႈမၼ်း။ ပေႃးမၼ်းဢိမ်ႇၵေႃႈ မၼ်းႁၢႆၵႂႃႇ၊ ပေႃးၸဵပ်းမၼ်းသုတ်းၵေႃႈ မၼ်းႁၢႆၵႂႃႇ၊ ပေႃးထိုင်ၶိင်ႇၵိုတ်းၵေႃႈ မၼ်းၵိုတ်းၵႂႃႇႁင်းမၼ်းၵူၺ်း၊ မၼ်းဢမ်ႇၸႂ်ႈယူႇထႃႇဝရမၼ်ႈၵိုမ်းလႆႈ။ မၼ်းတေႁဵတ်းႁိုဝ်ၵေႃႈ ပွႆႇမၼ်းႁဵတ်းလီလီလူးဢႃႈ၊ မၼ်းတေတဵၼ်ႈၸိူဝ်ႉ မၼ်းတေသၼ်ႇၸိူဝ်ႉ မၼ်းတေမႆႈၸိူဝ်ႉ မၼ်းတေၵတ်းငွၵ်ႈၵိူဝ်ၵေႃႈ တိူင်းမၼ်းလူးဢႃႈ။ ပေႃးယဝ်ႉ မၼ်းၵေႃႈႁၢႆၵႂႃႇ။ ပေႃးႁူႉလႆႈၸိူင်ႉၼၼ်ယဝ်ႉၼႆၵေႃႈ ႁၢႆၵႂႃႇ။ ဢၼ်တီႈမၼ်းဢမ်ႇမေႃႁၢႆၼႆႉၵေႃႈ ပိူဝ်ႈႁဝ်းဢမ်ႇယွမ်းၽႃႈဝၢင်း ႁဝ်းဝႅၵ်ႇဝႆႉ ႁဝ်းၵဵပ်းဝႆႉ ႁဝ်းႁၵ်ႉမၼ်းၼႃႇလႄႈ မၼ်းၵေႃႈဢမ်ႇၽႃႈဝၢင်းလႆႈ။ ပေႃးၼမ်ပဵၼ်ၼမ်မႃးသမ်ႉ ႁဵတ်းႁႂ်ႈႁဝ်းပဵၼ်တုၵ်ႉၶၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆႉ ၵၢၼ်တြႃးၼႆႉ မၼ်းလူဝ်ႇပဵၼ်ၸိူင်ႉၼၼ်။ ပေႃးႁၼ်မႃး ႁပ်ႉမႃးယဝ်ႉၵေႃႈ ဝၢင်းၸွမ်းၼႆ၊ ႁၼ်မႃး ႁပ်ႉမႃးယဝ်ႉၵေႃႈ ဝၢင်းၸွမ်းၼႆ၊ ႁၼ်ယူႇ ႁူႉယူႇ ယွမ်းႁပ်ႉယဝ်ႉၵေႃႈ ဝၢင်းၸွမ်းၼႆ တိၵ်းတိၵ်းၼၼ်ႉ။ လွင်ႈတူဝ်လႄႈသင် လွင်ႈၸႂ်ၵေႃႈ မိူၼ်ၼၼ်ၼင်ႇၵဝ်ႇ။ ၸႂ်တီႈမၼ်းပဵၼ်ယူႇၼၼ်ႉၼႆႉ ဝူၼ်ႉတၢင်းလင်လႄႈသင် ဝူၼ်ႉတၢင်းၼႃႈလႄႈသင် ဢၼ်ဢမ်ႇဝူၼ်ႉၼၼ်ႉလႄႈသင် ပေႃးမၼ်းမႃးတၢင်းၸႂ်ၼႆၵေႃႈ ဢုမ်ႇၵႃႈၵႂႃႇဝူၼ်ႉ ဝူၺ်ႇၽၢၼ်ႇလွင်ႈတၢင်းလင်ယူႇတိၵ်းတိၵ်းၵေႃႈ ဢမ်ႇယဝ်ႉ၊ ၵႂႃႇဝူၼ်ႉဝူၺ်ႇၽၢၼ်ႇလွင်ႈတၢင်းၼႃႈယူႇတိၵ်းတိၵ်းၵေႃႈ ဢမ်ႇယဝ်ႉ၊ ဢၼ်တဵတ်ႇယဵၼ်သီဝႆႉၵေႃႈ ဢမ်ႇယဝ်ႉ။ ႁႂ်ႈပေႃးတိုၼ်ႇႁူႉတူဝ် ၵူႈၸိူဝ်ႉၵူႈလွင်ႈ မၼ်းမႃးတၢင်းလႂ်ၵေႃႈယဝ်ႉ ၼႂ်းၸႂ်ၼႆႉ မၼ်းၶႂ်ႈမႃးယႃႉၵဝ်း ၵဝ်းၸႂ်ၶိုဝ်ၵေႃႈယဝ်ႉ၊ မၼ်းမႃးလၢႆၽၢႆႇလၢႆပၢႆးၵေႃႈယဝ်ႉ၊ မႃးတၢင်းလင်ၵေႃႈလီ မႃးတၢင်းၼႃႈၵေႃႈလီ၊ မိူဝ်ႈပၸ်ႉၸုပၼ်ႇ ၽွင်းယၢမ်းလဵဝ်ၵေႃႈလီ၊ မႃးၵေႃႉၵေႃႈလီ 10 ၵေႃႉၵေႃႈလီ၊ ပၢၵ်ႇၵေႃႉ ႁဵင်ၵေႃႉ မိုၼ်ႇၵေႃႉ သႅၼ်ၵေႃႉၵေႃႈ တိူင်းမၼ်းလႃႈ၊ မၼ်းဢမ်ႇတုမ်ႉတိူဝ်ႉသင်ႁဝ်းဢႃႈ။ ၸိူဝ်းတီႈမၼ်းဢမ်ႇၸႂ်ႈၶွင်ႁဝ်းဢႃႈ မၼ်းပဵၼ်တီႈၽၢၼ်ႇၵေႃႈ ႁႂ်ႈၽၢၼ်ႇၵႂႃႇ၊ ႁဝ်းတေမႃးၵဵပ်းသိမ်းဝႆႉလႄႈ ၶိုဝ်းၽင်ဝႆႉၼႂ်းမၢၵ်ႇႁူဝ်ၸႂ်ႁဝ်း ဢၼ်ဝႃႈၼႆႉ ႁဝ်းဢမ်ႇႁဵတ်းယဝ်ႉၼႆႉ ႁဝ်းတေဢမ်ႇဝူၼ်ႉဢႃႈ၊ ဢမ်ႇၵႂႃႇဝူၼ်ႉလွင်ႈမၼ်းဢႃႈ၊ ဢမ်ႇၵႂႃႇမႆႈၸႂ်ယွၼ်ႉမၼ်းဢႃႈ၊ ဢမ်ႇလူဝ်ႇၵႂႃႇၸူမ်းယွၼ်ႉမၼ်း၊ ဢမ်ႇလူဝ်ႇၵႂႃႇသိူဝ်းယွၼ်ႉမၼ်း၊ ဢမ်ႇလူဝ်ႇၵႂႃႇၶီယွၼ်ႉမၼ်း။ တုၵ်ႉၵေႃႈဢမ်ႇၶီ လီၵေႃႈဢမ်ႇသိူဝ်းယွၼ်ႉမၼ်း၊ ၸႂ်ၼႆႉယူႇၵၢင်ၵၢင်လႄႈ ပွႆႇဝၢင်း ပွႆႇဝၢင်း ပွႆႇဝၢင်းၵႂႃႇတိၵ်းတိၵ်း။ မၼ်းမႃးၸိူင်ႉႁိုဝ် မႃးပဵၼ် 10 ပဵၼ် 20 ပဵၼ်ပၢၵ်ႇ ပဵၼ်ႁဵင် ပဵၼ်မိုၼ်ႇ ပဵၼ်သႅၼ် ပဵၼ်လၢၼ်ႉၵေႃႈ ဢမ်ႇတိတ်းၸပ်းၵပ်းဢၼ်လႂ်သေဢၼ်ၼႆႉၸိူဝ်းလွင်ႈ မၼ်းမႃးၵေႃႈ ႁႂ်ႈမၼ်းၵႂႃႇ။ ပေႃးမၼ်းၵိူတ်ႇၶိုၼ်ႈမႃးယဝ်ႉၼႆၵေႃႈ တင်ႈယူႇယဝ်ႉၵေႃႈ ပွႆႇမၼ်းႁႂ်ႈမၼ်းၵႂႃႇ၊ ႁပ်ႉယဝ်ႉၵေႃႈ ပွႆႇႁႂ်ႈမၼ်းၵႂႃႇတိၵ်းတိၵ်းဢႃႈ။ မၼ်းၶႂ်ႈမႃးၸိူဝ်းၵေႃႈယဝ်ႉ လွင်ႈတၢင်းၼႂ်းၽတ်ႉတူၸႂ်ၼႆႉ ၽတ်ႉတူတူဝ်ၵေႃႈလီ ၽတ်ႉတူၸႂ်ၵေႃႈလီ မၼ်းၶႂ်ႈမႃးၸိူဝ်းၼႆၵေႃႈ ႁဝ်းၵေႃႈ လူဝ်ႇဝၢင်းတိၵ်းတိၵ်းဢႃႈ၊ ယႃႇပေၵဵပ်း ယႃႇပေသိမ်း ယႃႇပေႁွမ်ၼင်ႇဝႆႉ တီႈၼႂ်းမၢၵ်ႇႁူဝ်ၸႂ်ၼႆႉ။ ၵွပ်ႈပိူဝ်ႈသင်ၼႆ မၢၵ်ႇႁူဝ်ၸႂ် ၸႂ်ဢၼ်ဝႃႈၼၼ်ႉၼႆၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ၊ မၼ်းပဵၼ်ဢၼတ်ႉတ။ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၵႃႈၼႆႉ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉ ၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ လီလူႇလူႇ ၸႃႉလူႇလူႇ။ ပေႃးမိူဝ်ႈလႂ်ႁဝ်းတိတ်းလီ ႁဝ်းၵူဝ်ၶီၼႆတႄႉၵေႃႈ ၶွင်ဝႃႈဢၼ်လီႁဝ်းၶႂ်ႈၵဵပ်းဝႆႉ ဢၼ်လီၼႆႉႁဝ်းၶႂ်ႈႁႂ်ႈၵႂႃႇၵႆၵႆ။ ဢထိပ်ႉပႄႇမၼ်းၸိူင်ႉၼၼ်။ တႄႉၼႆႉ ပေႃးလီမၼ်းလီမႃးၼႆ ႁၼ်တုၵ်ႉၶၼၼ်ႉၼႃႇ။ ဢမ်ႇၸႂ်ႈဝႃႈလီၼႆႉ မၼ်းတေလီယူႇသေႇသေႇလူး။ ဢၼ်လီၵေႃႈ ယင်းပဵၼ်ဢၼ်ဢမ်ႇလီလႆႈ။ ၵွပ်ႈပိူဝ်ႈၼၼ်ၼႃႇ လီၵေႃႈယဝ်ႉ ဢမ်ႇလီၵေႃႈယဝ်ႉ သိူဝ်းၵေႃႈယဝ်ႉ ဢမ်ႇသိူဝ်းၵေႃႈယဝ်ႉ ႁဝ်းၵေႃႈလူဝ်ႇမေႃပွႆႇၽႃႈဝၢင်းလႆႈ။ ႁၼ်ယူႇ ႁူႉယူႇ ယွမ်းႁပ်ႉ ယဝ်ႉၵေႃႈ ပွႆႇၽႃႈဝၢင်းလႆႈ။ လီၵေႃႈ ႁၼ်ယူႇ ႁူႉယူႇ ယွမ်းႁပ်ႉ ၵူၺ်းၵႃႈဝၢင်း။ ဢမ်ႇႁၼ်လီတႄႉ ဢမ်ႇၸႂ်ႈၼင်ႇၵဝ်ႇ၊ ဢမ်ႇၶႂ်ႈႁူႉတႄႉ ဢမ်ႇၸႂ်ႈၼင်ႇၵဝ်ႇ၊ ဢမ်ႇၶႂ်ႈႁပ်ႉတႄႉ ဢမ်ႇၸႂ်ႈၼင်ႇၵဝ်ႇ။ ၵူၺ်းၵႃႈ ႁၼ်မႃး ႁူႉမႃး ႁပ်ႉမႃးသေတႃႉၼႆၵေႃႈ တေလႆႈဝၢင်း။ တုၵ်ႉၶၼၼ်ႉ ႁၼ်ယူႇ ႁူႉယူႇ ယွမ်းႁပ်ႉ ယဝ်ႉၵေႃႈဝၢင်း။ သုၶၼၼ်ႉၼႆၵေႃႈ ႁၼ်ယူႇ ႁူႉယူႇ ယွမ်းႁပ်ႉ ယဝ်ႉၵေႃႈဝၢင်း။ ဢုပဵၵ်ႉၶႃႇၼၼ်ႉၼႆၵေႃႈ ႁၼ်ယူႇ ႁူႉယူႇ ယွမ်းႁပ်ႉ ယဝ်ႉၵေႃႈဝၢင်း။ ပေႃးပဵၼ်ၸိူင်ႉၼၼ်ၼႆ မၼ်းဢမ်ႇမီးၽေးၽႆးသင်ယဝ်ႉဢႃႈ။ ၵူၼ်းၵမ်ႈၼမ်ၼႆႉ မၼ်းပေႃးတုၵ်ႉၶမႃးတႄႉ ယႃႇပေဝႃႈၶႂ်ႈႁပ်ႉဢႃႈ မၼ်းယင်းဢမ်ႇၶႂ်ႈႁႂ်ႈၶဝ်ႈၵွၼ်ႇ။ တွၼ်ႈၼင်ႇတီႈၶဝ်ႈမႃးၽၵ်းတူၵေႃႈ မၼ်းဢမ်ႇၶႂ်ႈႁႂ်ႈမႃးဢႃႈ လိုၵ်ႉၶႂ်ႈလိုၵ်ႉၵႂႃႇၵႆၵႆဢႃႈ။ ဢၼ်မၼ်းႁၵ်ႉမၼ်းမၵ်ႉၼၼ်ႉ ပႆႇတၼ်းမႃး ပေႃးႁွင်ႉဢဝ် ပေႃးမၼ်းမႃး ယင်းဢမ်ႇၶႂ်ႈႁႂ်ႈမၼ်းၵႂႃႇ ယႃႇပေၼႅတ်ႈၵႂႃႇတိူဝ်းလႄႈၼႆ။ ပေႃးၶႂ်ႈပဵၼ်ၸိူင်ႉၼႆ ထမ်ႇမတႃႇၶွင်လူၵ်ႈလေႃးၵႃႉ။ ဢၼ်မၼ်းၸိူၵ်ႈၸႂ်ၼႆႉ ဢမ်ႇၶႂ်ႈႁႂ်ႈမၼ်းၶဝ်ႈ၊ ဢၼ်မၼ်းၸိူၵ်ႈၸႂ်သမ်ႉ ၶႂ်ႈႁႂ်ႈမၼ်းယူႇ ဢမ်ႇၶႂ်ႈႁႂ်ႈမၼ်းၵႂႃႇ။ ဢၼ်ၼႆႉ မၼ်းပဵၼ်ၽိင်ႈထုင်းၶွင်လေႃးၵႃႉၼႆႉ ပဵၼ်ၸိူင်ႉၼႆ။ ၼႂ်းၽိင်ႈထုင်းၶွင်လေႃးၵုတ်ႉတရႃႇၼႆႉ သမ်ႉဢမ်ႇပဵၼ်ၸိူင်ႉၼၼ်။ ဢၼ်ႁဝ်းဢမ်ႇၸိူၵ်ႈ ဢၼ်တုၵ်ႉၶၶၢၼ်ၸႂ်ယူႇၼၼ်ႉၼႆၵေႃႈ ႁၼ်ယူႇယဝ်ႉ ႁူႉယူႇယဝ်ႉဝႃႈ မၼ်းတေမႃး။ ၸိူၵ်ႈၵေႃႈယဝ်ႉ ဢမ်ႇၸိူၵ်ႈၵေႃႈယဝ်ႉ ထုၵ်ႇၸႂ် ဢမ်ႇထုၵ်ႇၸႂ်ၵေႃႈယဝ်ႉ ၵႃႈတေလႆႈႁပ်ႉဢႃႈ။ လွင်ႈတၢင်းဢၼ်ၼၼ်ႉၼႃႇ မၼ်းမႃးယဝ်ႉၼႆၵေႃႈ မၼ်းမိူၼ် ဢၼ်ႁဝ်းလူဝ်ႇႁပ်ႉတွၼ်ႈၶႅၵ်ႇၼၼ်ႉၼႃႇ။ ပေႃးမၼ်းမႃးယဝ်ႉၵေႃႈ တေလႆႈႁပ်ႉ၊ ပေႃးမၼ်းႁပ်ႉယဝ်ႉၵေႃႈ တေလႆႈဝၢင်းပၼ်တီႈမၼ်းၼႃႇ၊ ယူႇတီႈၼႆႈ ယူႇတီႈၼႆႈၵေႃႈ ယူႇတီႈၼႆႈလႄႈ။ ဢမ်ႇၸႂ်ႈဝႃႈ တီႈၼႆႈမၼ်းလီ ယူႇတီႈၼႆႈ၊ တီႈၼႆႈမၼ်းလီ ယႃႇပေယူႇတီႈၼႆႈ ဢမ်ႇဝႃႈ၊ မိူၼ်ၵၼ်သဵင်ႈသဵင်ႈ။ ႁၢႆႉၵေႃႈယဝ်ႉ ပေႃးမၼ်းမႃးယဝ်ႉ ယဝ်ႉ တွၼ်ႈႁပ်ႉယဝ်ႉၵေႃႈ သမ်ႉဝၢင်းပႅတ်ႈလႄႈ။ ႁၢႆႉၼၼ်ႉၵေႃႈ ႁပ်ႉယဝ်ႉၼႆၵေႃႈ ဝၢင်းပႅတ်ႈလႄႈ။ ဢၼ်လီႁၵ်ႉၼၼ်ႉၼႆၵေႃႈ ႁပ်ႉယဝ်ႉၵေႃႈ ဝၢင်းပႅတ်ႈလႄႈ။ ဢၼ်ဢမ်ႇလီႁၵ်ႉၼၼ်ႉၼႆၵေႃႈ ႁပ်ႉမႃးၼႆၵေႃႈ ဝၢင်းပႅတ်ႈလႄႈ။ ဢၼ်လီထွမ်ႇၼၼ်ႉၼႆၵေႃႈ ႁပ်ႉမႃးယဝ်ႉၼႆၵေႃႈ ဝၢင်းပႅတ်ႈ။ ဢၼ်ဢမ်ႇလီထွမ်ႇၼၼ်ႉၼႆၵေႃႈ ႁပ်ႉမႃးယဝ်ႉၵေႃႈ ဝၢင်းပႅတ်ႈ။ ဢၼ်လီတူၺ်းၼၼ်ႉၼႆၵေႃႈ ႁပ်ႉမႃးယဝ်ႉၵေႃႈ ဝၢင်းပႅတ်ႈ။ ဢၼ်ဢမ်ႇလီတူၺ်းၼၼ်ႉၼႆၵေႃႈ ႁပ်ႉမႃးယဝ်ႉၵေႃႈ ဝၢင်းပႅတ်ႈ။ ဢၼ်ႁွမ်ၼႃႇၼၼ်ႉၼႆၵေႃႈ ႁပ်ႉမႃးယဝ်ႉၵေႃႈ ဝၢင်းပႅတ်ႈ။ ဢၼ်မဵၼ်ၼၼ်ႉၼႆၵေႃႈ ႁပ်ႉမႃးယဝ်ႉၵေႃႈ ဝၢင်းပႅတ်ႈ။ ဢၼ်လီၵိၼ်ၼၼ်ႉၼႆၵေႃႈ ႁပ်ႉမႃးယဝ်ႉၵေႃႈ ဝၢင်းပႅတ်ႈ။ ဢၼ်ဢမ်ႇလီၵိၼ်ၼၼ်ႉၼႆၵေႃႈ ႁပ်ႉမႃးယဝ်ႉၵေႃႈ ဝၢင်းပႅတ်ႈ။ ဢၼ်လီၼုင်ႈ လီထီးလီတိူဝ်ႉၼၼ်ႉၼႆၵေႃႈ ႁပ်ႉမႃးယဝ်ႉၵေႃႈ ဝၢင်းပႅတ်ႈ။ ဢၼ်ဢမ်ႇလီထီးလီတိူဝ်ႉလီၼုင်ႈၼၼ်ႉၼႆၵေႃႈ ႁပ်ႉမႃးယဝ်ႉၵေႃႈ ဝၢင်းပႅတ်ႈ။ ဢၼ်ဢမ်ႇၸိူၵ်ႈၸႂ်ၼၼ်ႉၼႆၵေႃႈ ႁပ်ႉမႃးယဝ်ႉၵေႃႈ ဝၢင်းပႅတ်ႈ။ ဢၼ်ၸိူၵ်ႈၸႂ်ယူႇၼၼ်ႉၼႆၵေႃႈ ႁပ်ႉမႃးယဝ်ႉၵေႃႈ ဝၢင်းပႅတ်ႈယဝ်ႉဢႃႈ။ မၼ်းမီးယၢင်ႇဢႃႈ ပေႃးႁူႉၸၵ်းဝၢင်းၵေႃႈ မၼ်းမီးယၢင်ႇဢႃႈ ၸိူဝ်းတီႈႁဝ်းႁပ်ႉလႆႈႁပ်ႉယူႇ ပိူၼ်ႈတေမႃးဝႃႈႁဝ်းၸိူင်ႉၼႆ ဢေႃႈ မၼ်းၸိူၵ်ႈၵဝ်လူး မၼ်းပဵၼ်မဵဝ်းၼႆႉဝႆႉၼႆ မၼ်းဢမ်ႇပေႃးၶႂ်ႈလၢတ်ႈတေႃႇၵဝ် ဢမ်ႇပေႃးၶႂ်ႈဢုပ်ႇၵဝ် ဢမ်ႇပေႃးၶႂ်ႈႁပ်ႉတွၼ်ႈၵဝ် ၵေႃႈၼႆ ႁၢမ်ႈပဵၼ်ႁိုဝ်မႃးလႃႇ ယၢၼ်ႇသူႇ ယၢၼ်ႇသူႇၼႆႉၼမ်ဢႃႈ။ ၵေႃႈၼႆ မၼ်းၼႆႉတွၼ်ႈႁပ်ႉၵဝ်လီ ယုမ်ႉယုမ်ႉၶူဝ်ၶူဝ်သႂ်ႇၵဝ် ပေႃးၵဝ်မႃးၼႆႉ မၼ်းယင်းဢမ်ႇၶႂ်ႈၽၢတ်ႇၵႂႃႇတၢင်းလႂ်ဢႃႈ ၶႂ်ႈယူႇပဵၼ်ဝၼ်း ၶႂ်ႈယူႇပဵၼ်သိပ်းသိပ်းဝၼ်း ပဵၼ်လိူၼ်လိူၼ်ၵွၼ်ႇဢႃႈ။ မၼ်းတေမႃးၼႃႇ ၵူၼ်းႁၵ်ႉလႄႈၵူၼ်းၸင်း ၵေႃႉၼိုင်ႈဝႆႉၵႃႈၶၼ် ၵေႃႉၼိုင်ႈဢမ်ႇဝႆႉၵႃႈၶၼ် ၵေႃႉၼိုင်ႈၶႂ်ႈယူႇႁိုင် ၵေႃႉၼိုင်ႈသမ်ႉၶႂ်ႈလိုပ်ႈဢွၵ်ႇ။ ဢၼ်ၼႆႉမၼ်းပဵၼ်ၽိင်ႈထုင်းၶွင်လေႃးၵၼႆႉ ပဵၼ်ၸိူင်ႉၼႆ။ ၸႂ်ႁဝ်းၼႆႉၵေႃႈ မိူၼ်ၸိူင်ႉၼႆၼင်ႇၵဝ်ႇ။ ပေႃးႁဝ်းဢမ်ႇမေႃယူႇၵၢင်ၵၢင်လႆႈ ႁဝ်းဢမ်ႇမေႃပွႆႇၽႃႈဝၢင်းလႆႈၼႆ တုၵ်ႉၶပေႃႇမႃးၵေႃႈၶီ သုၶပေႃႇမႃးၵေႃႈၸူမ်း မၼ်းၵေႃႈလႆလွင်ႈၸွမ်းၼမ်ႉ။ ပေႃးၽိုၵ်းႁဵၼ်းႁူႉယူႇၸွမ်းၸိူင်ႉၼႆလႆႈယဝ်ႉၼႆ တုၵ်ႉၵေႃႈဢမ်ႇၶီ လီၵေႃႈဢမ်ႇသိူဝ်း မၼ်းတေၸၢင်ႈႁဵတ်းၸိူင်ႉမႃးယႃႉၵဝ်းၸႂ်ႁဝ်းလႆႈယဝ်ႉ။ ပေႃးႁဝ်းမေႃၽိုၵ်းမေႃပွႆႇၽႃႈဝၢင်းလႆႈ တီႈတႄႉမၼ်းမီးယၢင်ႇမီးၵႃႈမီးၶၼ်ဢဝ်လူး ဝႆႉတီႈသုင်တီႈတႅမ်ႇလူး ဝႆႉပဵင်းၵၼ်သဵင်ႈသဵင်ႈၼႃႇ ၸႂ်ႁဝ်းၼႆႉ မီးယဝ်ႉၼႃႇ လွင်ႈတၢင်းၸႂ် လေႃးၽ တေႃးသ မေႃးႁ မႃႇၼ တိတ်ႉထိ ပေႃးႁဝ်းႁူႉၸၵ်း မေႃႁဵတ်းမေႃႁႃ မေႃႁပ်ႉမေႃဝၢင်းၵေႃႈ ၵွပ်ႈပိူဝ်ႈမၼ်း ပိူၼ်ႈႁွင်ႉဝႃႈ မၼ်းၵၼ်ႉၵွတ်ႇလႆႈ ၵႂၢမ်းထႆးၼႆႉႁွင်ႉဝႃႈ ပတိသဵတ်ႇလႆႈ ဢမ်ႇၶႂ်ႈႁပ်ႉၵေႃႈ ၵေႃႈတေလႆႈႁပ်ႉ ဢမ်ႇၶႂ်ႈႁၼ်ၵေႃႈ ၵေႃႈတေလႆႈႁၼ်ၼႃႇ။ မဵဝ်းဢၼ်ႁၼ်လႄႈ ဢၼ်ႁူႉဢၼ်ႁပ်ႉၼႆႉ လီၵေႃႈလႆႈႁပ်ႉဢႃႈ ၸႃႉၵေႃႈလႆႈႁပ်ႉဢႃႈ။ ၵူၺ်းၵႃႈ လွင်ႈၸႃႉလႄႈလွင်ႈလီၼၼ်ႉ ပေႃးႁဝ်းဢမ်ႇဢဝ်မႃးၽင်ဝႆႉ မႃးၵဵပ်းဝႆႉၵေႃႈ မၼ်းၵေႃႈ ဢမ်ႇမီးလွင်ႈသင် ဢၼ်တေႁဵတ်းႁႂ်ႈႁဝ်းသုၵ်ႉသၵ်ႉ ႁဵတ်းႁႂ်ႈႁဝ်းမႆႈၸႂ် ဢမ်ႇမီး။ ပေႃးႁူႉၸၵ်းႁပ်ႉယဝ်ႉၵေႃႈ ဝၢင်းယဝ်ႉၵေႃႈယဝ်ႉဢႃႈ။ ဢမ်ႇမီးၽႂ်တေမႃးဝႃႈႁင်းႁဝ်းဢႃႈ။ ပိူၼ်ႈၸႂ်ၸၢင်ႈမႃးသႄႉၼႄးႁဝ်းလႆႈဢႃႈ၊ ပိူၼ်ႈၸႂ်မႃးယွင်ႈဢၢမ်းႁဝ်းလႆႈဢႃႈ။ လၢႆးဝႆႉဝၢင်းၸႂ်ၼႆႉ မၼ်းပဵၼ်ၸိူင်ႉၼၼ်၊ တႃႇတေပွႆႇၽႃႈဝၢင်းၼႃႇ။ ၼႆႉ မိူၼ်ၼင်ႇႁိူၼ်းမၼ်းပဝ်ႇ မိူၼ်ၼင်ႇႁိူၼ်းႁၢမ်းဝႆႉယဝ်ႉၼႃႇ။ ၸႂ်ႁဝ်းၼႆႉၵေႃႈ မိူၼ်ၼၼ်ၼႃႇ၊ ဝႆႉၸႂ်မိူၼ်ၼင်ႇမၼ်းပဵၼ်သုၼ်။ ဝႆႉၸႂ်ဝႃႈ ၼႂ်းလူၵ်ႈလေႃးၵႃႉၼႆႉ မၼ်းဢမ်ႇမီးသင် ႁဵတ်းၸိူဝ်ႉႁဵတ်းလွင်ႈ တေဢမ်ႇမီးၵႃႈမီးၶၼ်။ တေလႆႈႁဵတ်းၸွမ်းယူႇ တေလႆႈယူႇၸွမ်းယူႇ တေလႆႈႁဵတ်းၵေႃႉယူႇ ၵူၺ်းၵႃႈ ယူႇၸွမ်းလေႃးၵႃႉ မၼ်းဢမ်ႇတိတ်းလေႃးၵႃႉ၊ ယူႇၸွမ်းလူၵ်ႈ မၼ်းဢမ်ႇတိတ်းလူၵ်ႈ၊ ယူႇၸွမ်းၵူၼ်း ဢမ်ႇတိတ်းၵူၼ်း။ မၼ်းယူႇတီႈလႂ်ၵေႃႈပျေႃႇ ယူႇတီႈလႂ်ၵေႃႈသိူဝ်း ယူႇတီႈလႂ်ၵေႃႈဢမ်ႇမႆႈၸႂ်။ ပေႃးႁဝ်းမေႃၽိုၵ်း တႃႇတေပွႆႇၽႃႈဝၢင်းလႆႈၼႆႉ ၼႆႉမၼ်းပဵၼ်ၶေႃႈလမ်ႇလွင်ႈတႄႉတႄႉ။ ၵၢၼ်တႃႇတေၽိုၵ်းၼႆႉ ဢၼ်ၼႆႉ ပွင်ႇဝႃႈ ႁဝ်းႁဵတ်းယူႇမိူၼ်မိူဝ်ႈလဵဝ်ၼႆႉ မိူၼ်ၼင်ႇႁဝ်းယႃယေႃးၵႃႇၵိလေႇသႃႇ ဢၼ်မႃးႁဵတ်းႁႂ်ႈႁဝ်းပဵၼ်ၵိလေႇသႃႇၼႆႉ ၶိုဝ်းမၼ်းၽႄႈတိုၼ်းၼၼ်ႉ ၵွပ်ႈပိူဝ်ႈႁဝ်းၵဵပ်းသိမ်းဝႆႉ ႁၢင်ဝႆႉ မီးဝႆႉ ဢမ်ႇယွမ်းပွႆႇ ဢမ်ႇယွမ်းၽႃႈ ဢမ်ႇယွမ်းဝၢင်း ၵဵပ်းဢဝ်သိမ်းဢဝ် ၵဵပ်းဢဝ်သိမ်းဢဝ် ပေႃးလီသမ်ႉၶႂ်ႈဝႆႉ ပေႃးဢမ်ႇလီသမ်ႉၶႂ်ႈႁႂ်ႈၵႂႃႇ ပေႃးၸိူၵ်ႈသမ်ႉယူႇႁိုင် ဢမ်ႇၸိူၵ်ႈသမ်ႉၶႂ်ႈႁႂ်ႈမိူဝ်း ၸိူင်ႉၼႆၼႆႉ ဢၼ်ၼႆႉ ပွင်ႇဝႃႈ မၼ်းၵဵပ်း မၼ်းႁွမ်ၵိလေႇသႃႇဝႆႉ တႃႇတေယႃမၼ်းယၢပ်ႇ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းဢမ်ႇၵဵပ်းဝႆႉဢႃႈ လွင်ႈဢၼ်တေႁဵတ်းႁႂ်ႈႁဝ်းပဵၼ်ၵိလေႇသႃႇ တေႁဵတ်းႁႂ်ႈႁဝ်းပဵၼ်ယေႃးၵႃႇတင်းပဵၼ်ၼႆႉ တေႁႂ်ႈႁဝ်းပဵၼ်ယေႃးၵႃႇ ယေႃးၵႃႇၸႂ် ယေႃးၵႃႇသူပ်း ယေႃးၵႃႇတူဝ်ၼႆႉ ႁဝ်းဢမ်ႇႁဵတ်းဢဝ် ႁဝ်းပွႆႇၽႃႈဝၢင်း မူတ်းမူတ်းသဵင်ႈသဵင်ႈ ဢမ်ႇၵဵပ်း ဢမ်ႇသိမ်း ဢမ်ႇႁွမ် ဢမ်ႇမီးယၢင်ႇဢီႈဢၼ်ၸိူဝ်းလွင်ႈတႃႇတေမႃးၼႄၸၢၵ်ႈတူဝ်ၸႂ်ၸဝ်ႈၵဝ်ႇ တႃႇတေႁဵတ်းႁႂ်ႈတူဝ်ၸဝ်ႈၵဝ်ႇမႆႈႁွၼ်ႉၼႆႉ တေဢမ်ႇႁဵတ်းဢဝ်ဢႃႈ။ မၼ်းႁပ်ႉမႃးၵေႃႈဝၢင်းပႅတ်ႈလႄႈ ႁပ်ႉမႃးၵေႃႈဝၢင်းပႅတ်ႈလႄႈ ဢၼ်မႃးႁူႉမႃးႁပ်ႉမႃးၵေႃႈဝၢင်းပႅတ်ႈလႄႈ ပေႃးဢမ်ႇႁပ်ႉၵေႃႈဢမ်ႇၸၢင်ႈဝၢင်းၼင်ႇၵဝ်ႇ ယင်းပႆႇႁပ်ႉသမ်ႉဝၢင်းၵေႃႈဢမ်ႇလႆႈၼင်ႇၵဝ်ႇ တေလႆႈယွမ်းႁပ်ႉဢွၼ်တၢင်းၵွၼ်ႇ။ မိူဝ်ႈႁဝ်းဢမ်ႇယွမ်းႁပ်ႉ ႁဝ်းယင်းဝၢင်းဢမ်ႇလႆႈၼႃႇ မၼ်းပဵၼ်ဢထမ်ႇမပႅတ်ႈယဝ်ႉ ပေႃးၸိူင်ႉၼၼ် ႁၼ်ယူႇႁူႉယူႇဝၢင်းဢႃႈလႄႈ လႆႈၼင်ႇၵဝ်ႇၸိူင်ႉၼၼ်ၵေႃႈ ပေႃးႁၼ်ယူႇႁူႉယူႇယဝ်ႉၵေႃႈယွမ်းႁပ်ႉ ဢေႃႈ မၼ်းပဵၼ်ယူႇမီးယူႇတႄႉ တုၵ်ႉၶၼႆႉမၼ်းပဵၼ်ယူႇၼႆႉမီးတႄႉ ၵူၺ်းၵႃႈမၼ်းဢမ်ႇၸႂ်ႈၵဝ် တုၵ်ႉတႄႉတုၵ်ႉယူႇ ၸဵပ်းတႄႉၸဵပ်းယူႇ သႅပ်ႇတႄႉသႅပ်ႇယူႇ မႆႈတႄႉမႆႈယူႇ ပူၼ်ႉယူႇ ၶိုၼ်ႈယူႇ မူၺ်ႈယူႇ ၵႅၼ်ႇယူႇ ဢမ်ႇပၢႆႈပူၼ်ႉလႆႈ မၼ်းမႃးၵေႃႈ ၵႃႈတေလႆႈႁပ်ႉ မႃးၸိူဝ်းၵေႃႈတေလႆႈႁပ်ႉၸိူင်ႉၼၼ် ဢမ်ႇၸၢင်ႈႁဵတ်းၸိူင်ႉႁိုဝ် ဢမ်ႇၸၢင်ႈပၢႆႈ လီၵေႃႈတေလႆႈႁပ်ႉ ၸႃႉၵေႃႈတေလႆႈႁပ်ႉ မႆႈၵေႃႈတေလႆႈႁပ်ႉ ဢၼ်ၵူၼ်ႉ ဢၼ်ၶိုၼ်ႈ ဢၼ်မူၺ်ႈ ဢၼ်ၵႅၼ်ႇၵေႃႈတေလႆႈႁပ်ႉ ဢၼ်သဵပ်ႇ ဢၼ်တႅင်း ဢၼ်ၼၵ်း ဢၼ်ၶႅင်ၼၼ်ႉၼႆႉၵေႃႈ တေလႆႈႁပ်ႉၵူၺ်း ပၢႆႈဢမ်ႇပူၼ်ႉလႆႈ မႃးလူး ၶႂ်ႈမႃးတၢင်းလႂ် မီးတၢင်းလႂ် ပဵၼ်ၸိူင်ႉၵေႃႈမႃးလူး ပေႃးႁပ်ႉမႃးယဝ်ႉၼႆၵေႃႈ ဝၢင်းၸွမ်းၼႆ ဢေႃႈ ဢမ်ႇၸႂ်ႈၵဝ်လူး ဢၼတ်ႉတ။ ဢၼ်ႁဝ်းဝၢင်းၼၼ်ႉ ပွင်ႇဝႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ သမ်ႇမႃႇတိတ်ႉထိၼႆႉ ႁၼ်ယဝ်ႉၵေႃႈ ႁပ်ႉဢဝ် တၢင်းႁၼ်မၢၼ်ႇမႅၼ်ႈ ႁၼ်ယဝ်ႉၵေႃႈ ႁပ်ႉဢဝ် တၢင်းဝူၼ်ႉမၢၼ်ႇမႅၼ်ႈ ပေႃးႁၼ်ယဝ်ႉၵေႃႈ ဢဝ်ဝၢင်းၵႂႃႇၸွမ်း။ ၵၢၼ်တီႈႁဝ်းၽႃႈဝၢင်းၼႆႉ မိူၼ်ဝႃႈ ႁဝ်းဝႃႈမႃးမိူဝ်ႈၸဝ်ႉ ဢေႃႈ ဢၼ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ၵဝ် မိူၼ်ပိူၼ်ႈဢဝ်ငိုၼ်းမႃးပၼ်ႁဝ်းဢႃႈ မၢၵ်ႇႁိၼ်လႄႈသင် ဝႂ်မႆႉလႄႈသင် ၵွၼ်ႈငိုၼ်းလႄႈသင် ၵွၼ်ႈၶမ်းလႄႈသင် ပဵၼ်ၵႅဝ်ႈပဵၼ်သႅင်လႄႈသင် ပဵၼ်ၵူၼ်းလႄႈသင် ပဵၼ်ဝူဝ်းပဵၼ်ၵႂၢႆးလႄႈသင် ပဵၼ်မွၵ်ႇပဵၼ်သင်ၵေႃႈယဝ်ႉ ပေႃးဝႃႈမၼ်းမႃးယဝ်ႉၼႆ ပိူၼ်ႈဢဝ်မႃးပၼ်ႁဝ်းယဝ်ႉ ဢဝ်ႁိၼ်မႃးၵေႃႈႁပ်ႉ ဝၢင်းၼႄ၊ ပိူၼ်ႈဢဝ်လိၼ်မႃးတွၼ်ႈၵေႃႈႁပ်ႉ ဝၢင်းၼႄ၊ ပိူၼ်ႈဢဝ်တူၼ်ႈမႆႉမႃးတွၼ်ႈၼႆၵေႃႈႁပ်ႉ ယဝ်ႉၵေႃႈဝၢင်းၼႄ။ ပဵၼ်ငိုၼ်း ပဵၼ်ၵႅဝ်ႈ ပဵၼ်သႅင် ပဵၼ်ရတၼႃႇၼႆ ပိူၼ်ႈဢဝ်မႃးတွၼ်ႈၼႆၵေႃႈႁပ်ႉ ယဝ်ႉၵေႃႈဝၢင်း ယဝ်ႉ။ မၼ်းမီးယၢင်ႇတိတ်းၸပ်းၵပ်းဝႃႈ တေလႆႈႁဵတ်းၸိူင်ႉၼၼ်။ ၵၢၼ်မေႃဝႆႉဝၢင်းတူဝ်ဝၢင်းၸႂ်ႁဝ်းၼႆႉ တႄႉဝႃႈႁပ်ႉယဝ်ႉၵေႃႈ ဢမ်ႇၶႂ်ႈဝၢင်းၼၼ်ႉလႆႈ။ တႄႉပေႃးမိူၼ်ၼင်ႇမၼ်းမီးၵႃႈမီးၶၼ်ၼႆ သမ်ႉၶႂ်ႈဢဝ်ၵဵပ်းသိမ်းဝႆႉလႄႈ ဢမ်ႇၶႂ်ႈဝၢင်းၵေႃႈ တုၵ်ႉၶၼၼ်ႉလႄႈ။ ၵွပ်ႈပိူဝ်ႈသင် ၼႆႉၸဝ်ႈပိူၼ်ႈတေမႃးဢဝ်ၶိုၼ်းဢဝ်ၼႃႇ။ ပေႃးႁဝ်းဝၢင်းယဝ်ႉၵေႃႈ ႁဝ်းပၼ်ၵႂႃႇၶိုၼ်းယဝ်ႉၵေႃႈ ၸုၼ်ႉၶိုၼ်းၼၼ်ႉၼႃႇ၊ ၸုၼ်ႉပၼ်ၸဝ်ႈမၼ်းၶိုၼ်းၼၼ်ႉၼႃႇ။ ၵေႃႉဢၼ်မႃး ႁဝ်းဝႃႈ ၵေႃႉဢၼ်ဢဝ်မၢၵ်ႇႁိၼ်မႃးပၼ် ၼႆလႄႈ ႁဝ်းဝႃႈ ႁဝ်းသမ်ႉလူဝ်ႇဢဝ်ၶွင်တွၼ်ႈမၼ်းလူး၊ မၼ်းဢဝ်မၢၵ်ႇႁိၼ်မႃးၵေႃႈ ဢဝ်မိူဝ်းလႄႈ၊ ဢဝ်မိူဝ်းၶိုၼ်းၼႆလႄႈ၊ ဢဝ်လိၼ်မႃးၵေႃႈ ဢဝ်မိူဝ်းၶိုၼ်းၼႆလႄႈ၊ ဢဝ်တူၼ်ႈမႆႉမႃးၵေႃႈ ဢဝ်မိူဝ်းၶိုၼ်းၼႆလႄႈ၊ ဢဝ်ငိုၼ်းမႃးၵေႃႈ ဢဝ်မိူဝ်းၶိုၼ်းၼႆ၊ ဢဝ်ၶဝ်ႈမႃးၵေႃႈ ဢဝ်မိူဝ်းၶိုၼ်းၼႆလႄႈ၊ ဢဝ်ၼမ်ႉမႃးၵေႃႈ ဢဝ်မိူဝ်းၶိုၼ်းၼႆလႄႈ ယဝ်ႉၼႃႇ၊ ထုၵ်ႇၼီႈထုၵ်ႇသိၼ်ၵၼ်ၼႃႇ။ ယဝ်ႉၵမ်းလႂ်ၵမ်းၼၼ်ႉ ဝၢင်းၵမ်းလႂ်ၵမ်းၼၼ်ႉၵေႃႈ မၼ်းၵတ်းယဵၼ်ၼႃႇ။ ဢၼ်ႁဝ်းမႃးၽိုၵ်းယူႇမိူဝ်ႈလဵဝ်ၼႆႉ ဢထိပ်ႉပႄႇမၼ်းပဵၼ်ၸိူင်ႉၼၼ်၊ ၶႂၢမ်းမၢႆမၼ်း ၼႆႉၵေႃႈ ဝူၼ်ႉတူၺ်းလီလီ ဝူၼ်ႉတူၺ်းလိုၵ်ႉလိုၵ်ႉ ၸႂ်ႈႁႃႉ ဢမ်ႇၸႂ်ႈၼႆၵေႃႈ ဢၼ်ၼႆႉ မၼ်းပဵၼ်ယႃႈယႃယေႃးၵႃႇ ယႃႈယႃၵိလေႇသႃႇ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆ ၼႂ်းၵိလေႇသႃႇၼႆႉ မၼ်းတေတဵမ်ႁူဝ်ဢူၵ်းႁူဝ်ၸႂ်ႁဝ်းဝႆႉယူႇ ၵိုၼ်းဝႆႉယူႇသေႇသေႇ။ ပေႃးႁဝ်းဢမ်ႇမေႃႁဵတ်း ဢမ်ႇမေႃပွႆႇၵႂႃႇဝၢင်း ပေႃးႁဝ်းမေႃပွႆႇၽႃႈဝၢင်းၼႆတႄႉ မၼ်းလွတ်ႈလွတ်ႈလႅဝ်းလႅဝ်း မၼ်းဢမ်ႇမီးဢုပႃႇတၢၼ်ႇ မၼ်းဢမ်ႇမီးၸႂ်ၸပ်းၸႂ်ၸွႆး မၼ်းဢမ်ႇမီးဢုပသၵ်ႉသင် မၼ်းဢမ်ႇမီးယၢၼ်ႇသူႇသင် ယၢၼ်ႇယူႇတၢင်းၼႂ်းၵေႃႈဢမ်ႇမီး ယၢၼ်ႇသူႇတၢင်းၼွၵ်ႈၵေႃႈဢမ်ႇမီး ထၢင်ႇႁၢင်ႈလႆႈၵႂႃႇငၢႆႈငၢႆႈလူမ်လူမ် ၵႂႃႇလွတ်ႈလွတ်ႈလႅဝ်းလႅဝ်း ဢမ်ႇမီးသင်တႃႇတေမႃးႁႄႉႁပ်ႉတပ်ႉလႆႈ ၼႂ်းသဵၼ်ႈတၢင်းႁဝ်းတေမိူဝ်းၼႆႉ။ ပေႃးႁဝ်းဢမ်ႇဢွင်ႇၼႆၸိုင် လွင်ႈၼၼ်ႉ ၵႂႃႇၸွမ်းထိူၼ်ႇၸွမ်းပႃႇ ၵႂႃႇၸွမ်းႁူၺ်ႈၸွမ်းလွႆၵေႃႈ ၶွင်ဝႃႈ ဢၼ်ႁဝ်းဢမ်ႇမီးၵႃႈမီးၶၼ်သင်ယဝ်ႉလႄႈ ၸူၼ်ၵေႃႈ ဢမ်ႇၸၢင်ႈၸူၼ်သင်ႁဝ်းၼင်ႇၵဝ်ႇ။ ၵွပ်ႈပိူဝ်ႈႁဝ်းဢဝ်ၶွင်မဵဝ်းတီႈဢမ်ႇမီးၶႃႈမီးၶၼ်သင်ယဝ်ႉလႄႈ ႁဝ်းၵေႃႈၵႂႃႇလႆႈလူမ်လူမ်ငၢႆႈငၢႆႈ ၵႂႃႇၵေႃႈၸဵဝ်းႁွတ်ႈၸဵဝ်းထိုင် ၸဵဝ်းပွင်ႇဝႆးဝႆးၼင်ႇၵဝ်ႇ။ ၼႆႉ ၵၢၼ်တီႈႁဝ်းမေႃဝႆႉဝၢင်းတူဝ်ဝၢင်းၸႂ်ၼႆႉၵေႃႈ မိူၼ်ၼၼ်။ ၼႆႉၵေႃႈ ႁႂ်ႈႁဝ်းဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉတူၺ်းလီလီ။ ထမ်းမီးၼႆႉၵေႃႈ ႁဝ်းပေႃးႁၼ် ႁၼ်တုၵ်ႉၶ။ ထမ်းၸႂ်ႈၼႆႉၵေႃႈ ႁဝ်းပေႃးႁူႉ ႁူႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတ။ ထမ်းမီးႁၼ်ၼႆႉၵေႃႈ ႁၼ်ၸဵပ်း၊ ထမ်းၸႂ်ႈႁူႉ ႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်၊ ထမ်းၸႂ်ႈႁူႉဝႃႈ မၼ်းပဵၼ်ဢၼတ်ႉတ။ ထမ်းမီးႁၼ်ၼႆႉ ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇ ထႅင်ၸူႉ တုမ်ၸပ်းယၢႆႈ ၸိုင်ယွတ်ႇပဵၼ်လူႉ။ ထမ်းၸႂ်ႈႁူႉ ႁူႉဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇ ထႅင်ၸူႉ တုမ်ၸပ်းယၢႆႈ ၸိုင်ယွတ်ႇပဵၼ်လူႉၼႆႉ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ ဝူၼ်ႉႁၼ်ၼိုင်ႈ ပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။